မႂ်ႇသုင် ပီႈၼွင်ႉႁဝ်း ၼႂ်းယၢမ်းၵၢင်ၼႂ် လႃႈလႃႈဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးသႂ်ႇဝၼ်းထီႉ 26 3 လိူၼ် 2025 ၼႆႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉမႃး တူင်ႉတၵ်ႉၵၼ် ၺႃးၵၼ်။ ဢေႃႈၶႃႈ မိူဝ်ႈၼႆႉၵေႃႈ တေမႃးလၢတ်ႈလႄႈ ႁဝ်းၶႃႈမႃး လႅၵ်ႈလၢႆႈတၢင်းႁၼ်ထိုင်ၵၼ် ၵဵဝ်ႇၵပ်းလွင်ႈ သိုၵ်း TNLA လႄႈတင်း တပ်ႉသိုၵ်းတႆးႁဝ်းၶႃႈ ၶဵင်ႈၶႅင်ၵၼ်သိုၵ်းၵၼ် တၢင်းမိူင်းတႆးပွတ်းႁွင်ႇ တၢင်းၽႆႇ တၢင်းမိူင်းမိတ်ႈ မိူင်းၵုတ်ႈၶဝ်ၼၼ်ႉၶႃႈၼေႃႈ။ လွင်ႈပၼ်ႁႃ လွင်ႈသိုၵ်း TNLA သိုၵ်းပလွင်ၶႃႈၼေႃႈ ဢၼ်တီႈလႆႈမႃးၶဵင်ႈၶႅင်ၵၼ် တင်းတပ်ႉသိုၵ်းတႆးႁဝ်းၶႃႈ SSA တၢင်းပွတ်းမိူင်းႁွင်ႇ ပွတ်းတႆး ပွတ်းမိူင်းတႆးပွတ်းႁွင်ႇၼႆႉၼႆၶႃႈၼေႃႈ။ ၼႆႉၵေႃႈ မၼ်းပဵၼ်လွင်ႈလၢၵ်ႇလၢႆးဢၼ်ၼိုင်ႈၼႆၶႃႈၼေႃႈ။ လွင်ႈလၢၵ်ႇလၢႆးဢၼ်ၼိုင်ႈ မိူဝ်ႈဝႃးၼႆႉၼႆႉ ၵၢင်ၶမ်ႈ ၶၢဝ်းယၢမ်း 7 မူင်းပၢႆ ၶၢဝ်းယၢမ်း 7 မူင်းပၢႆ တေမွၵ်ႈ 15 ႁိုဝ် 25 ၼႆႉၶႃႈၼေႃႈ။ 7 မူင်းၵၢင်ၶမ်ႈ ၶမ်ႈဝႃးၼႆႉၼႆႉၸိုင် တင်းတပ်ႉသိုၵ်းတႆး SSA ၶႃႈ ဢၼ်ပၵ်းသဝ်းဝႆႉ တၢင်းၽႃလႆးမိူင်းပဵင်း တၢင်းတူၵ်းၵုၼ်ပွၼ်သၼိၼ်းၼၼ်ႉၶႃႈၼေႃႈ လႆႈထုၵ်ႇၺႃးတင်း ၸုမ်းဢမ်ႇႁူႉၽၢႆႇမၼ်း ဢဝ်တရူၼ်းသေ ဢဝ်မၢၵ်ႇမႃးပွႆႇသႂ်ႇ ႁူၵ်းလုၵ်ႈ တီႈတပ်ႉပၢင်သဝ်း တပ်ႉသိုၵ်းတႆး SSA ၶႃႈၼႆၶႃႈၼေႃႈ။ လွင်ႈၼႆႉၵေႃႈ ၵူႈပွၵ်ႈၼႆႉၵေႃႈ ၶဝ်ၵေႃႈတေလၢတ်ႈဝႃႈ ပဵၼ်ၸုမ်းၶူဝ်းလၢႆးၼႆၼေႃႈ။ ၵူၺ်းၵႃႈ ပွၵ်ႈၼႆႉတႄႉ ၵေႃႈဝႃႈ သၢၵ်ႈသေႇလၵ်းထၢၼ်မၼ်း ပႆႇၸႅင်ႈလႅင်းလႄႈ ၶဝ်ၼႆႉၵေႃႈ တေဢမ်ႇၵဝ်ႇၼႄဝႃႈ ပဵၼ်ၶူဝ်းလၢႆးၶႃႈၼေႃႈ။ တႄႉ ႁဝ်းၶႃႈမႃးလႅၵ်ႈလၢႆႈတၢင်းႁၼ်ထိုင်ၸွမ်းၵၼ်။ ပေႃးဝႃႈမႃးထတ်းသၢင်တူၺ်းၸွမ်း လီလီၼႆၸိုင် ၵႃႈပူၼ်ႉဝၼ်းလင်မႃးၼႆႉၼႆႉ ပေႃးဝႃႈတင်းတပ်ႉသိုၵ်းၸိုင်ႈတႆး SSA ၶႃႈ တေမၢင်တင်းသိုၵ်းလွႆမိူဝ်ႈလႂ် တေမၢင်တင်းၵၼ် တေမၢင်ၵၼ်တႄႉတႄႉမိူဝ်ႈလႂ် တေမီးလွင်ႈ သင်မီးလွင်ႈၶဵင်ႈၶႅင်ၵၼ်သိုၵ်းတေႃႇၵၼ်မိူဝ်ႈလႂ်ၼႆၸိုင် လွင်ႈပၼ်ႁႃၸွမ်းပွတ်းၸၢၼ်းၼႆႉၼႆႉ မီးလွင်ႈပၼ်ႁႃမၢၵ်ႇတႅၵ်ႇ ယဝ်ႉၵေႃႈမႃးလေႃႇတိုၵ်း ယဝ်ႉၵေႃႈမႃးဢဝ်တရူၼ်းသေ ပွႆႇမၢၵ်ႇသႂ်ႇ ယၢမ်းၵၢင်ၶမ်ႈၵၢင်ၶိုၼ်းၼႆႉ တင်းတပ်ႉသိုၵ်းၸိုင်ႈတႆး SSA ၶႃႈၼႆႉၵေႃႈ လႆႈၺႃးၸိူင်ႉၼႆမႃးတႃႇသေႇ တၢင်းပွတ်းၸၢၼ်းၶႃႈၼေႃႈ။ ပေႃးဝႃႈသိုၵ်းလွႆ TNLA ပလွင် မီးလွင်ႈၶဵင်ႈၶႅင်တင်း မီးလွင်ႈၶဵင်ႈၶႅင်ၵၼ်သိုၵ်းၵၼ် တင်းတပ်ႉသိုၵ်းၸိုင်ႈတႆး SSA ၶႃႈ မိူဝ်ႈလႂ်ၼႆၸိုင် မိူင်းတႆးပွတ်းၸၢၼ်းၼၼ်ႉၼႆႉ လႆႈၾၢင်ႉၵၼ်ၵမ်းလဵဝ်ၶႃႈ။ ၵေႃႈဝႃႈတေမီးလွင်ႈမၢၵ်ႇတႅၵ်ႇ လွင်ႈတေမီးလွင်ႈဢဝ်တရူၼ်းမႃးပွႆႇမၢၵ်ႇသႂ်ႇ ၵၢင်ၶမ်ႈၵၢင်ၶိုၼ်း တေမီးလွင်ႈမူၵ်းယိုဝ်း မႃးလၵ်ႉယိုဝ်း တီႈတပ်ႉပၢင်သဝ်း SSA ၶႃႈ တၢင်းမိူင်းတႆးပွတ်းၸၢၼ်း ႁဵတ်းၼႆယူႇတႃႇသေႇ ၵူႈတႃႇသေႇၼႆၶႃႈၼေႃႈ။ လွင်ႈၼႆႉၼႆႉ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းတူၺ်းလႄႈ ထတ်းသၢင်တူၺ်း ၽႂ်လႆႈၽွၼ်းလီမၼ်း ဢၼ်ၼႆႉၶႃႈၼေႃႈ။ သင်ဝႃႈတပ်ႉသိုၵ်းၸိုင်ႈတႆး SSA ၶႃႈ ဢမ်ႇပဵၼ်တိုၵ်း ဢမ်ႇပဵၼ်ယိုဝ်း ဢမ်ႇပဵၼ် ပိုတ်ႇပၢင်တိုၵ်းၸူး သိုၵ်းပလွင် TNLA ၼႆၸိုင် ၽႂ်တေလႆႈၽွၼ်းလီမၼ်းၼႆႉ ဢၼ်ၼႆႉ ၶဝ်တေလႆႈမႃးလဵပ်ႈႁဵၼ်းလႄႈ ထတ်းသၢင်ၸွမ်းၵၼ် လူၺ်ႈဢဝ်တင်းသတိပိင်ႇၺႃႇသေ ထတ်းသၢင်ၵႂႃႇၸွမ်းၵၼ်ၶႃႈၼေႃႈ။ ၸူဝ်ႈၵႃႈႁဝ်းၶႃႈပႆႇႁူႉလွင်ႈ သၢၵ်ႈသေႇလၵ်းထၢၼ်မၼ်းတႄႉတႄႉဝႃႈၼႆ ႁဝ်းၶႃႈၵေႃႈပႆႇၵိုင်ႇလႆႈလႆႈၼႄ တၢင်းၽိတ်းသႂ်ႇၸုမ်းလႂ်ၸုမ်းၼိုင်ႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မၼ်းသွတ်ႇၶွင်ႉၵၼ်တႃႇသေႇ ပေႃးမီးလွင်ႈသုၵ်ႉသၵ်ႉ တၢင်းပွတ်းႁွင်ႇမိူဝ်ႈလႂ်ၵေႃႈ တၢင်းပွတ်းၸၢၼ်းၼႆႉ တေမႃးၵၢင်မၢၵ်ႇသႂ်ႇ ပွတ်းၸၢၼ်းၼၼ်ႉၵေႃႈ ၶႃႈဢမ်ႇလႆႈၼႄၶူဝ်းလၢႆးၶႃႈၼႃႇ။ ၶႃႈၼႃႈတီႈသိုၵ်းတႆးႁဝ်းၶႃႈ SSA ပွတ်းၸၢၼ်းၼႆႉ ၺႃးၸိူင်ႉၼႆမႃးတႃႇသေႇ ၶႃႈၼႃႇၶႃႈၵႂႃႇ။ ဝႃႈၶဵင်ႈၶႅင်ၵၼ်သိုၵ်းၵၼ်တင်း သိုၵ်းပလွင်မိူဝ်ႈလႂ်ၵေႃႈၼႆၸိုင် တၢင်းဢၼ်မိူင်းတႆးပွတ်းၸၢၼ်းၼႆႉၼႆႉ တင်းတပ်ႉသိုၵ်းၸိုင်ႈတႆး SSA ၶႃႈ ၺႃးၸိူင်ႉၼႆမႃးတႃႇသေႇၼႆၶႃႈၼေႃႈ။ ၼႆၵေႃႈ ပီႈၼွင်ႉႁဝ်းၶႃႈၵေႃႈ တေႁူႉၸႅင်ႈႁၼ်လႅင်းၵၼ်ယူႇ လွင်ႈၸိူင်ႉၼႆ။ ဢၼ်ၼႆႉမၼ်းမႃး ပေႃးလႆႈႁူႉၸိူင်ႉၼႆၼၼ်ႉ ၶဝ်မႃးဝူၼ်ႉမႅၼ်ႈဝႃႈ ၶဝ်ဝႃႈ ဢေႈ ၵေႃႈၼႆၼေႃႈ ဢေႈ မၼ်းပဵၼ်ၸိူင်ႉၼႆ မႃးလၢႆပွၵ်ႈလၢႆၵမ်းယဝ်ႉၼႆ ၼပ်ႉတူၺ်းၼႆ ၶဝ်ၼႆၼေႃႈ။ ၵူႈပွၵ်ႈတႄႉ ၶဝ်တေၵဝ်ႇၼႄဝႃႈ ပဵၼ်ၸုမ်း RCSS ၶဝ်ၼႆၼႃႇၼေႃႈ ၸၼ်ႁႅင်းၽႆးပၼ်ၼႆၼႃႇၼေႃႈ။ ၵေႃႈမိူဝ်ႈလဵဝ် ၶႃႈၵေႃႈ ဢမ်ႇမီးသၢၵ်ႈသေႇလၵ်းထၢၼ်မၼ်း ၸႅင်ႈလႅင်းလႄႈ ၶႃႈၵေႃႈတေဢမ်ႇၵဝ်ႇၼႄၸုမ်း RCSS ၶဝ်။ ၶႃႈတေၵဝ်ႇၼႄဝႃႈ ၶႃႈတေၵဝ်ႇလၢတ်ႈဝႃႈ ၸုမ်းဢမ်ႇႁူႉၽၢႆႇမၼ်း ဢမ်ႇၼၼ်ၵေႃႈ ၸုမ်းၵေႃႇၵၢၼ်ႁၢႆႉ ၸုမ်းလႂ်ၸုမ်းၼိုင်ႈ မိူဝ်ႈၶမ်ႈဝႃးၼႆႉ ဢဝ်တရူၼ်းသေ ဢဝ်မၢၵ်ႇမႃးပွႆႇသႂ်ႇ တီႈတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSA ၶႃႈ ႁူၵ်းလုၵ်ႈၼႆၶႃႈၼေႃႈ။ ၵူၺ်းၵႃႈ ၵမ်ႉလီ ၵူၼ်းသိုၵ်းႁဝ်းၶႃႈ ၸဝ်ႈၼႃႈတီႈၶႃႈ လွတ်ႈၽေးလီယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ယူႇၸူႉယူႇတုမ်ၵၼ်ၼၼ်ႉၶႃႈၼေႃႈ။ ပေႃးဝႃႈယူႇၸူႉယူႇတုမ်ၵၼ်တႄႉ မၼ်းၵေႃႈပေႃး ဢမ်ႇပေႃးမႅၼ်ႈၵၼ်တင်းတရူၼ်းၶႃႈၼေႃႈ။ ပေႃးဝႃႈယူႇၸူႉယူႇတုမ်ၵၼ်တႄႉ တရူၼ်းၼႆႉ ဢဝ်မၢၵ်ႇပွႆႇလူင်းၼိုင်ႈလုၵ်ႈၵေႃႈ ႁဝ်းၶႃႈတေပႃးၵၼ်တၢႆသေၵေႃႉတီႈဢေႇမၼ်းၼေႃႈ။ ၵွပ်ႈၼၼ် ၸိုင်မိူဝ်ႈလဵဝ်ၼႆႉၵေႃႈ ၵွပ်ႈပိူဝ်ႈဢမ်ႇလႆႈယူႇၶွၼ်ႈတုမ်ၵႂႃႇ သီႇႁႃႈၵေႃႉ ပဵၼ်ၽုင်ပဵၼ်ၽုင် မၼ်းပဵၼ်မႃးၼၼ်ႉၶႃႈၼေႃႈ။ မၼ်းပဵၼ်မႃးၼႆႉ ၵွပ်ႈပိူဝ်ႈၸိူင်ႉၼၼ်ၸိုင် ၶဝ်ႁၼ်ထိုင်ဝႃႈ ၵေႃႈပဵၼ်လွင်ႈလီၼေႃႈ လွင်ႈၵမ်ႇလီၶွင်တပ်ႉသိုၵ်းၸိုင်ႈတႆးၶႃႈ ၵေႃႈဝႃႈလႆႈၼၼ်ႉၶႃႈၼႃႇ။ တေပဵၼ်လွၵ်းလၢႆးပိူၼ်ႈၵူၺ်း။ ၼႆႉ မၼ်းပဵၼ်လွင်ႈၵၢၼ်ထတ်းသၢင်တူၺ်းၼၼ်ႉၶႃႈၼေႃႈ။ လွၵ်းလၢႆးပိူၼ်ႈၼၼ်ႉၼႃႇၸိုင် ပေႃးပဵၼ်ပိူၼ်ႈၼႆၵေႃႈ ႁဝ်းၶႃႈတေလႆႈၸွႆႈၵၼ်ဝူၼ်ႉ လႄႈၸွႆႈၵၼ်ၽႅၼ်ၵၢၼ်တၢင်းၼႃႈ ႁဝ်းတေၸိူင်ႉႁိုဝ်ၼၼ်ႉၶႃႈၼႃႇ။ ယႃႇပေႁႂ်ႈလႆႈပဵၼ်ႁဝ်းၼင်ႇၵၼ်ၶႃႈၼေႃႈ။ ဢၼ်ၶဝ်လၵ်ႉမႆႈၸႂ် ယႃႇပေႁႂ်ႈလႆႈပဵၼ်ႁဝ်းၼင်ႇၵၼ်။ ပေႃးပဵၼ်ႁဝ်းၼင်ႇၵၼ်ၼၼ်ႉ ပီႈၼွင်ႉၵူၼ်းမိူင်းႁဝ်းၶႃႈ သမ်ႉတေႁဵတ်းၸိူင်ႉႁိုဝ် ၼၼ်ႉၼႃႇၶႃႈၼႃႇ။ ဢၼ်ၼၼ်ႉၼႆႉ မၼ်းပဵၼ်ၵၢၼ်လႅၵ်ႈလၢႆႈတၢင်းႁၼ်ထိုင်ၵၼ်ၶႃႈၼႃႇ။ တေပဵၼ်ပိူၼ်ႈၵေႃႈ တေၸၢင်ႈပဵၼ်လႆႈယူႇ၊ ပိူၼ်ႈတေၽႅၼ်ၵၢၼ်ၼႆႉ ႁႂ်ႈႁဝ်းၶဝ်ႈၸႂ်ၽိတ်းၵၼ်ၼႆႉၵေႃႈ ၸၢင်ႈပဵၼ်ၵေႃႈလႆႈ။ ပေႃးဝႃႈပဵၼ်ပိူၼ်ႈၼႆသမ်ႉ ႁဝ်းတေႁႂ်ႈၸွႆႈၵၼ် ၼႆယဝ်ႉၶႃႈ။ တေၵႄႈလႆႈတၢင်းႁွင်ႇတၢင်းၸၢၼ်းၼႆႉ ႁဝ်းတေလႆႈပေႃးလႆႈႁဵတ်းသင်ၵေႃႈ ႁႂ်ႈပေႃးလႆႈတႅပ်းတႅပ်းတေႃးတေႃး ပုတ်းပုတ်းၶၢတ်ႇၶၢတ်ႇလႆႈၼၼ်ႉၼႃႇ ႁဝ်းတေႁႂ်ႈၸွႆႈၵၼ်။ ဢၼ်ၼႆႉ ႁဝ်းၶႃႈတေလႆႈႁႃတၢင်းဢွၵ်ႇၸွႆႈၵၼ်။ သင်ဝႃႈ ဢၼ်တီႈႁဝ်းဢမ်ႇၶႂ်ႈမၼ်းပဵၼ် လိူဝ်လိူဝ်သမ်ႉမႃးပဵၼ်ႁဝ်းၼင်ႇၵၼ်ၼၼ်ႉသမ်ႉ ႁဝ်းတေႁဵတ်းၸိူင်ႉႁိုဝ်။ ဢၼ်ၸုမ်းတေႁဵတ်းသမ်ႉ မီးတၢင်းယိူင်းဢၢၼ်းၸိူင်ႉႁိုဝ်ၼႆ ဢၼ်ၼႆႉၶႃႈ ၵူၼ်းမိူင်းလူဝ်ႇလႆႈႁၢင်ႈႁႅၼ်းဝႆႉ သွင်မဵဝ်းမဵဝ်းၼႆႉ သွင်မဵဝ်း တၢင်းႁၼ်ထိုင်ဝႆႉၶႃႈၼႃႈ။ ၶဝ်ဢမ်ႇၸႂ်ႈၵဝ်ႇၼႄၵၼ်ၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ တီႈမႃးပၼ်တၢင်းႁၼ်ထိုင်ၼႂ်းၶွမ်းမႅၼ်ႉ လႄႈ လႆႈတၢင်းႁၼ်ထိုင်ၵၼ်ၼၼ်ႉၶႃႈၼႃႈ။ မၼ်းပဵၼ်ၵၢၼ်ၶၢတ်ႈလၢမ်းလႄႈ ပဵၼ်ၵၢၼ် တေလႆႈမႃးပၼ်တၢင်းႁၼ်ထိုင်ၵၼ် လႄႈ ႁႃလွင်ႈ တႃႇတေပဵၼ်ၵႂႃႇလႆႈ တေပဵၼ်ၽႂ် ၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈၼႃႈ။ ပေႃးဢဝ်မႃးထတ်းသၢင်ၶိုၼ်း လွင်ႈတၢင်းလင်ၼႆႉၵေႃႈ ၶႃႈၵေႃႈဢမ်ႇပေႃးၶႂ်ႈၵႂႃႇဝႃႈၵမ်းသိုဝ်ႈၼေႃႈ။ ပေႃးတေဝႃႈတင်းသိုၵ်းတႆး RCSS ၼႆႉၵေႃႈ ၵွပ်ႈပိူဝ်ႈဝႃႈ ၼႂ်းၵႄႈၵၢင်ႁဝ်းပီႈၼွင်ႉၼႆႉၵေႃႈ ယဵၼ်ၵၼ်မႃး တေလႆႈပဵၼ်လိူၼ်ပၢႆယဝ်ႉၶႃႈၼေႃႈ။ တင်ႈတႄႇဝၼ်းၸိူဝ်ႉၸၢတ်ႈမႃးၼႆႉၼႆႉ ၼႂ်းၵႄႈၵၢင်ႁဝ်းပီႈၼွင်ႉၵေႃႈ ဢမ်ႇလႆႈမီးပၼ်ႁႃဢီႈသင်ၵၼ်ယဝ်ႉၼေႃႈ။ ပိူၼ်ႈၵေႃႈတေယူႇၵႄႈၵၢင်မၼ်းၼႆႉ သူၼ်းၽႆးႁဝ်းပီႈၼွင်ႉမၢင်ၵၼ်ထႅင်ႈႁႃႉၼႆၵေႃႈ မၼ်းၵေႃႈၸၢင်ႈပဵၼ်ၵႂႃႇလႆႈ။ ၼႆႉၵေႃႈ ႁဝ်းၵေႃႈတေလႆႈၾၢင်ႉသူပ်းၾၢင်ႉၵႂၢမ်းႁႂ်ႈလၢတ်ႈၼၼ်ႉၶႃႈၼႃႈ။ ႁဝ်းတေဢမ်ႇလႆႈတေႃႇသႃႇမေႃႁႃႉ သေသႄႉၵၼ်ဝႃႈၵၼ် လပ်းႁူလပ်းတႃဝႃႈၵၼ် လူၺ်ႈဢမ်ႇမီးသၵ်ႉသီႇလၵ်းထၢၼ်ၼၼ်ႉၼႆႉ မၼ်းယႃႇႁႂ်ႈမၼ်းၵိူတ်ႇၶိုၼ်ႈထႅင်ႈယဝ်ႉ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈမႃးလႅၵ်ႈလၢႆႈတၢင်းႁၼ်ထိုင် ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းၶဝ် လႄႈ ၵူၼ်းမီးပိင်ႇၺႃႇလႄႈ တီႈမႃးပၼ်တၢင်းႁူႉ တၢင်းႁၼ်ထိုင်ၼၼ်ႉၼႆႉ တေပဵၼ်လွင်ႈလီၽွၼ်းလီတႃႇ ၼႃႈၵၢၼ်တၢင်းငၢၼ်း ၸိူဝ်ႉငိုၼ်းၶိူဝ်းတႆးၶႃႈ ၵႂႃႇတၢင်းၼႃႈယူႇၼႆ ၶႃႈလႆႈၶႂ်ႈယုမ်ႇယမ်ၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ တၢင်းမိူင်းတႆးပွတ်းႁွင်ႇၼႆႉၼႆၸိုင် ၵႄႈၵၢင် သိုၵ်းပလွင်ၼေႃႈ သိုၵ်းလွႆၼေႃႈ TNLA လႄႈတင်း သိုၵ်းတႆးၶႃႈတႄႉၵေႃႈ လႆႈယဵၼ်ၵၼ်ၵႂႃႇၶိုၼ်းၶႃႈၼေႃႈ။ ၵွပ်ႈသင်ၼႆ မႃးၼႆႉ မႃးသွင်ပွၵ်ႈၼႃႇၼေႃႈ သိုၵ်းလွႆၶဝ်မႃးၸူးတီႈတပ်ႉသိုၵ်းၸိုင်ႈတႆး SSA ၶႃႈၼၼ်ႉၼႆႉ တႃႇတီႈၼိုင်ႈၼၼ်ႉ ၶဝ်မႃးသေၵေႃႈ ႁႂ်ႈတပ်ႉသိုၵ်းၸိုင်ႈတႆးၶႃႈ ၶၢႆႉဢွၵ်ႇပၼ်ၼႂ်းပိုၼ်ႉတီႈၼၼ်ႉၼႆႉ ၵူၺ်းတပ်ႉသိုၵ်းၸိုင်ႈတႆးၶႃႈၵေႃႈ ဢမ်ႇၶၢႆႉ ဢမ်ႇထွၼ်ဢွၵ်ႇသေ ယိုဝ်းၵွင်ႈလေႃႇၶိုၼ်း ယိုဝ်းၵွင်ႈပၼ်ၾၢင်ႉဢႃႈၼေႃႈ။ ပေႃးၶဝ်ႈမႃးၵေႃႈ သဵင်ၵွင်ႈၼႆႉ တေတႅၵ်ႇဢဝ် ယိုဝ်းၵွင်ႈပၼ်ၾၢင်ႉၵေႃႈ ၶဝ်ၵေႃႈၶိုၼ်းဢွၵ်ႇၵႂႃႇၶိုၼ်း သိုၵ်းလွႆၵေႃႈၶိုၼ်းဢွၵ်ႇၶိုၼ်း။ ၵေႃႈၼႆ ၶိုၼ်းၶဝ်ႈမႃးထႅင်ႈတီႈၼိုင်ႈ တၢင်းမိူင်းမိတ်ႈၼၼ်ႉၵေႃႈ ဢိင်ၵႂႃႇၶႃႈလႄႈ ၶိုၼ်းၶဝ်ႈမႃးထႅင်ႈတီႈၼိုင်ႈသေ ၵမ်းၼႆႉ တပ်ႉသိုၵ်းၸိုင်ႈတႆးၶႃႈၵေႃႈ ဢမ်ႇထွမ်ႇဢမ်ႇဢုပ်ႇသင်ဢႃႈ။ တပ်ႉသိုၵ်းတႆးၶႃႈၵေႃႈ ယိုဝ်းၵွင်ႈၶိုၼ်းထႅင်ႈႁူၵ်းၵမ်းၼႆၼေႃႈ။ လွႆၶဝ်ၵေႃႈ လႆႈထွႆဢွၵ်ႇၵႂႃႇ။ ၵမ်းၼႆႉ လွႆၶဝ်ၵေႃႈ လၢတ်ႈဝႃႈ ၸိူင်ႉႁိုဝ်ၼႆၸိုင် သိုၵ်းလွႆၶဝ် ထႅင်ႈၼႆႉ ၶဝ်လၢတ်ႈဝႃႈ ၸိူင်ႉႁိုဝ် ႁဝ်းဢၼ်ၵေႃႇငူပ်ႉငီႉသူၵူၺ်း သူယိုဝ်းၵွင်ႈပၼ်ၾၢင်ႉႁဝ်းၼႆဝႃႈ။ သိုၵ်းလွႆၶဝ်ဝႃႈ သူတေလႆႈမႃးၵႄႈၶႆတီႈႁဝ်းၼႆဝႃႈ။ သူတေလႆႈသူင်ႇၵူၼ်းသူမႃးၵႄႈၶႆတီႈႁဝ်းၼႆဝႃႈ။ ၵမ်းၼႆႉၵေႃႈ တင်းၼႆႉၵေႃႈ လွင်ႈၼႂ်းပိုၼ်ႉတီႈၼေႃႈ လႆႈထဵင်ၵၼ် လႆႈမေႃးမႄးၵၼ်ၼေႃႈ။ ႁဝ်းတေၵႂႃႇၵႄႈၶႆဢီႈသင်တီႈသူၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၼႆၸိုင် ႁဝ်းဢမ်ႇမီးသင်လူဝ်ႇလႆႈၵႄႈၶႆတီႈသူ။ ယဝ်ႉၵေႃႈ ဢၼ်သူမႃးၼႆႉ ဢဝ်သိုၵ်းတင်းၼမ်တင်းလၢႆသေမႃးၼႆႉ မၼ်းၸင်ႇတေမႃးဢုပ်ႇဢူဝ်းၵၼ် ငူပ်ႉငီႉၵၼ် မၼ်းၸင်ႇလူဝ်ႇလႆႈငူပ်ႉငီႉၵၼ်ထႅင်ႈ။ တင်းတပ်ႉသိုၵ်းတႆးၶႃႈ ပွတ်းတၢင်း ၼႂ်းပိုၼ်ႉတီႈၵေႃႈ လႆႈတွပ်ႇၵႂႃႇတင်းသိုၵ်းလွႆၶဝ် ၸိူင်ႉၼႆၵႂႃႇၼႆၶႃႈၼေႃႈ။ ပေႃးသူမႃးၵေႃႈ ႁဝ်းၽွမ်ႉတေတႅၵ်ႇၵူႈတီႈၼႆႉ တင်းသိုၵ်းတႆးၶဝ်ဝႃႈၸိူင်ႉၼႆၼေႃႈ။ ပေႃးသူမႃးၵေႃႈ ႁဝ်းၽွမ်ႉတေတႅၵ်ႇဢႃႈ ႁဝ်းၽွမ်ႉတေ သဵင်မၼ်းဢွၵ်ႇပၼ်သူၵမ်းလဵဝ်ၼႆႉ ယွၼ်ႉပိူဝ်ႈတင်းတပ်ႉသိုၵ်းတႆးၶႃႈ ၼႂ်းပိုၼ်ႉတီႈၵေႃႈ လႆႈတွပ်ႇၶိုၼ်းၸိူင်ႉၼၼ်ၼႆၸိုင် သိုၵ်းလွႆၵေႃႈ ဢမ်ႇၸၢင်ႈၵၢၼ်ႉၶိုၼ်ႈၸူးတပ်ႉသိုၵ်းၸိုင်ႈတႆးသေ ၶိုၼ်းလႆႈထွႆလူင်းမိုဝ်းၵႂႃႇၶိုၼ်းတီႈဢွင်ႈတီႈၶဝ်ၶိုၼ်း ၼႆၶႃႈၼေႃႈ။ ယဝ်ႉၵေႃႈ ဝၢႆးသေၶဝ်လူင်းၵႂႃႇယဵၼ်ႁေ ၶဝ်တင်းဝၼ်းသွင်ဝၼ်းၵူၺ်း မိူဝ်ႈၶမ်ႈဝႃးၼႆႉသမ်ႉ ၶဝ်ႈယၢမ်းၵၢင်ၶမ်ႈ 7 မူင်းပၢႆပၢႆၼႆႉ ၵေႃႈသမ်ႉလႆႈမီးလွင်ႈ ၸုမ်းဢမ်ႇႁူႉၽၢႆႇမၼ်းၼၼ်ႉၶႃႈၼေႃႈ ဢဝ်တူၼ်းသေ ဢဝ်မၢၵ်ႇမႃးပွႆႇသႂ်ႇတီႈတပ်ႉပၢင်သဝ်း တပ်ႉသိုၵ်းတႆးၶဝ် SSA ၼႆႉၼႆႉ မၢၵ်ႇတႃႇႁူၵ်းလုၵ်ႈၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈလႆႈထတ်းသၢင်ၸွမ်းၵၼ်ၵႂႃႇၼၼ်ႉၶႃႈၼေႃႈ ဝႃႈလွင်ႈတၢင်းပဵၼ်ၸိူင်ႉႁိုဝ်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ မိူဝ်ႈဝႃးဝၼ်းသိုၼ်းၼႆႉၼႆႉၵေႃႈ တၢင်းၼွင်ၶဵဝ်ၼႆႉၵေႃႈ တၢင်းသိုၵ်းမၢၼ်ႈၶဝ် ႁုပ်ႈသိမ်းလႆႈၶိုၼ်း တပ်ႉပၢင်သဝ်းၶဝ် တီႈတၢင်းတဵင်ႇပိၼ်ႇလႄႇ ဢမ်ႇၼၼ်ၵေႃႈ တီႈမွၵ်ႇၵုမ်ပၢင်ႇလၢႆႇ တီႈပိူၼ်ႈဢႅဝ်ႇယိုမ်ႈတၢင်းႁၢင်ႈလီ ၶူဝ်မၢၼ်ႇ တီႈတၢင်းၼွင်ၶဵဝ်ၼႆႉၶႃႈၼေႃႈ။ တီႈတၢင်းတူၵ်းၵိုတ်ႈၼႆႉၶႃႈၼႃႇ တၢင်းတူၵ်းၼမ်ႉတၢင်ၼႆႉၶႃႈၼေႃႈ တၢင်းတူၵ်းၼွင်ပိင်ၼၼ်ႉၶႃႈၼေႃႈ။ ၼႆႉၵေႃႈ သိုၵ်းမၢၼ်ႈၶဝ် ၶိုၼ်းတိုၵ်းသိမ်းလႆႈၶိုၼ်း တပ်ႉပၢင်သဝ်းၶဝ်ၶိုၼ်း တီႈၼွင်ၶဵဝ်ၼႆႉၶႃႈၼေႃႈ။ ၼႆႉၵေႃႈ သိုၵ်းလွႆၶဝ်ၵေႃႈ လႆႈပွႆႇၽႃႈသေ လႆႈထွႆဢွၵ်ႇၵႂႃႇပၼ်ၶိုၼ်း ၼႂ်းတပ်ႉသိုၵ်းမၢၼ်ႈ မိူဝ်ႈဝႃးၼႆႉယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပဵၼ်လွင်ႈၼႂ်းပိုၼ်ႉတီႈဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵဵဝ်ႇၶွင်ႈလွင်ႈထႅင်ႈတၢင်း လွင်ႈၵၢၼ်သိုၵ်းတႄႉၵေႃႈ ၶဝ်ၵေႃႈလႆႈလၢတ်ႈၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉသမ်ႉၼႆ ၶဝ်ၶႂ်ႈမႃးလၢတ်ႈတႄႉပၼ်ၶိုၼ်း ႁူဝ်ယွႆႈယႅမ်ႉထႅင်ႈဢိတ်းဢွၼ်ႇဢွၼ်ႇၼိုင်ႈ ၵဵဝ်ႇၵပ်းလွင်ႈတၢင်းၼႃႈတီႈ ဝဵင်းလူင် ဝဵင်းငဝ်ႈၸိုင်ႈတႆးႁဝ်းၼေႃႈ ဝဵင်းလူင်ၸိုင်ႈတႆးႁဝ်းၶႃႈ မိူၼ်ၼင်ႇတူၼ်ႈတီး ဢမ်ႇၼၼ်ၵေႃႈ တၢင်းတႆးႁွင်ႉဝႃႈ ဝဵင်းတူၼ်ႈတီးၼႆႉၼေႃႈ မၢၼ်ႈႁွင်ႉဝႃႈ ဝဵင်းတွင်ႇၵျီး ဢၼ်ဝႃႈၼၼ်ႉၼႆႉ ၼႂ်းႁိမ်းႁွမ်းၸိူဝ်းၼႆႉၼႆႉၼႆႉ တေမီးၸုမ်းၵွင်ႈၵၢင်ႇယူႇလၢႆလၢႆၸုမ်းၼေႃႈ။ ၵွပ်ႈၼၼ် မိူဝ်ႈၼႆႉၼႆႉ ယၢမ်းၽွင်းၸိူင်ႉၼင်ႇၼႆၼႆႉၼႆႉ ၵူၼ်းမိူင်းတႆး ၵူၼ်းၶိူဝ်းတႆးႁဝ်း တေလၢတ်ႈတေဝႃႈသင်ၵေႃႈ တေလႆႈၾၢင်ႉသေလၢတ်ႈၼၼ်ႉၶႃႈၼေႃႈ။ ဢၼ်ၶဝ်ၶႂ်ႈတင်ႈဝႆႉၶေႃႈၵႂၢမ်း ၶေႃႈၼိုင်ႈတႄႉ ၶႃႈၶႂ်ႈပီႈၼွင်ႉၵူၼ်းမိူင်းတႆးၶႃႈ ဝႆႉၼမ်ႉၼၵ်း ဝႆႉၼမ်ႉၼၵ်းတႄႉတႄႉဝႃႈဝႃႈၶႃႈၼႃႇ ဢၼ်ၼႆႉၶႃႈၼႃႇ။ ဝႆႉၼမ်ႉၼၵ်းၸိူင်ႉႁိုဝ်လႃႇၸိုင် လွင်ႈတၢင်းမၼ်းၵေႃႈ တေမီးသွင်လွင်ႈၼေႃႈ။ လွင်ႈတၢင်းမီးသွင်လွင်ႈၵေႃႈ တေပဵၼ်ၶေႃႈလဵဝ်။ လွင်ႈထီႉၼိုင်ႈၼႆႉ လွင်ႈတီႈၵႆႉၵႆႉႁၢင်ႈမၢၵ်ႇၵၢင်ႇမၢၵ်ႇ မႃးမုၵ်းယိုဝ်း ဢဝ်တူၼ်းသေ မႃးပွႆႇမၢၵ်ႇသႂ်ႇ တပ်ႉသိုၵ်းၸိုင်ႈတႆး SSA ၶႃႈယူႇတႃႇသေႇၼၼ်ႉၼႆၸိုင် သင်ဝႃႈပဵၼ်ၸၢဝ်းၶိူဝ်းပိူၼ်ႈ ၸုမ်းပိူၼ်ႈၼႆၸိုင် ၸုမ်းၸၢဝ်းၶိူဝ်းပိူၼ်ႈၼႆၸိုင် ႁဝ်းႁႃးပီႈၼွင်ႉ တေႁဵတ်းၸိူင်ႉႁိုဝ် ႁဝ်းႁႃးပီႈၼွင်ႉ တေၸွႆႈၵၼ်သေ ထတ်းသၢင် ၽဵဝ်ႈလၢင်ႉပႅတ်ႈ ၼႃႈတီႈၼၼ်ႉ ႁႂ်ႈပဵၼ်ၼႃႈတီႈ တီႈမူတ်းသႂ် ၼႃႈတီႈ တီႈၵိုင်ႇတၢၼ်ႇဝႃႈ ပဵၼ်ၼႃႈတီႈ တီႈသိုၵ်းတႆးၶႃႈ ယူႇဝႆႉ သွင်မူႇသွင်ၸုမ်း။ ပိူၼ်ႈယိုဝ်းလႆႈမႃးသေ ပိူၼ်ႈမႃးၽႄၵၼ်ၵိၼ် ၵေႃႉၶိုင်ႈၶိုင်ႈၵၼ်ၼၼ်ႉ။ ပေႃးႁဝ်းၶႃႈ ဢမ်ႇမေႃလဵၼ်ႈၵၢၼ်မိူင်း ဢမ်ႇလဵပ်ႈႁဵၼ်းၵၢၼ်မိူင်း မိူင်းႁိမ်းႁွမ်းၼႆၸိုင် တေၸၢင်ႈၺႃးမိူၼ်ၼင်ႇ မိူင်းယူႇၶရဵၼ်းၶဝ် ဝၼ်းမိူဝ်ႈၼႆႉၼေႃႈ။ ၸၢႆးဝၼ်းၼႆႉ တိုၵ်ႉပႆတၢင်းၽိတ်းယူႇၶႃႈ ဝႃႈတႄႉ ပီႈတႆးဢွၼ်ႇ ၼၼ်ႉယဝ်ႉၶႃႈၼေႃႈ။ ပႆတၢင်းၽိတ်းၼႆႉၵေႃႈ ၶႃႈၵေႃႈဢမ်ႇၶႂ်ႈဝႃႈမၼ်းၼေႃႈ၊ မၼ်းပႆႇပွင်ႇၸႂ် မိူၼ်ၼင်ႇၶဝ် မိူဝ်ႈပူၼ်ႉမႃး 7 ပီၼႆႉၼေႃႈ၊ မိူဝ်ႈပူၼ်ႉမႃး 7 ပီ 8 ပီၼႆႉ ၶႃႈၵေႃႈလၢင်ႉၶူဝ်းလၢႆးထူၼ်ႈဢဝ်ဝႃႈ၊ လၢင်ႉတင်းပွတ်းႁွင်ႇၵေႃႈထူၼ်ႈဢဝ်ဝႃႈ၊ ၵမ်ႇလီလူဝ်ႇ တပ်ႉသိုၵ်းၶဝ်ၶႃႈ ပၼ်တိုၵ်းတၢင်းၶဝ်လႄႈ ႁႂ်ႈၶဝ်လႆႈမူၼ်ႉမႄး တူဝ်လႄႈ လဵပ်ႈႁဵၼ်းႁေ ဝၼ်းမိူဝ်ႈၼႆႉ ၶႃႈၵေႃႈ ၶတ်းၸႂ်လဵပ်ႈႁဵၼ်း လွင်ႈပိူင်ပဵၼ်တႄႉ မႃးတၢင်ႇလၢတ်ႈပၼ်ၸိူင်ႉၼႆၶႃႈၼႃႇ။ သင်တပ်ႉသိုၵ်းၶႃႈ မိူၵ်ႈလိူင်ႈတႄႉ ဢဝ်တၢႆၵူၼ်းတႄႉ ၶႃႈၵေႃႈဢမ်ႇၵိုတ်းဢဝ်ၼႃႇ ၶဝ်ႁႅမ်တၢႆဝႆႉယဝ်ႉဝႃႈ ဢၼ်ၼႆႉၶႃႈၼေႃႈ။ ဢေႃႈ ယႃႇပေထွႆပၼ် သိုၵ်းလွႆတိၵ်းတိၵ်းၵေႃႈ ပေႃးယဝ်ႉ။ ၵူၼ်းဢွၼ်ႇ ႁတ်းႁၢၼ် ၵူၼ်းလူင်ၶီႈၵူဝ် လွင်ႈၼႆႉၼႆႉ ယႃႇပေၵႂႃႇၼႄးႁင်းၵူၼ်းလူင်ႁဝ်းၶႃႈၼေႃႈ။ ပေၵႂႃႇၼႄးႁင်းၵူၼ်းလူင်ႁဝ်း ၸိူင်ႉႁိုဝ်လႃႇ ပေၼႄးလႃႇၸိုင် လွင်ႈပၢင်တိုၵ်းၼႆႉ ႁဝ်းၶႃႈတေတူၺ်းၵွၼ်ႇဝႃႈ ပေႃးယိုဝ်းသိုၵ်းလွႆၼႆ ႁဝ်းသမ်ႉတေလႆႈသင်။ ဢၼ်ၼႆႉ ၶဝ်မႃးတိုၵ်းႁဝ်းၼႆႉ ႁဝ်းဢမ်ႇပေႉၶဝ် ႁဝ်းပေႉၶဝ်ယူႇ။ ၵူၺ်းပေႃးတိုၵ်းၶဝ်ၼႆသမ်ႉ မီးၽႂ်ပၼ်ႁႅင်းၶဝ်တႄႉတႄႉ ၸုမ်းၼႆႉ ၽႂ်လဵင်ႉၶဝ်တႄႉတႄႉ သင်ၶဝ်တေမႃးႁႃတၢင်းၽိတ်းႁဝ်းတႄႉတႄႉ ယွၼ်ႉပိူဝ်ႈၸိူင်ႉႁိုဝ်ၼႆ ပိူၼ်ႈတေတူၺ်းငဝ်းလၢႆးလွၵ်းလၢႆးမၼ်းထႅင်ႈသေၵွၼ်ႇ ပိူၼ်ႈတေတူၺ်းတင်းလွင်ႈတင်းလင်ၶဝ် ပေႃးဝႃႈ မၼ်းမိူၼ်ၼင်ႇၸိူင်ႉႁိုဝ် မၼ်းမိူၼ်ၼင်ႇ တမ်ႇရူတ်ႇၶဝ် ၺွပ်းၵူၼ်းၵႃႉယႃႈမႃႉ ၼႂ်းမိူင်းထႆးၼႆႉ ၵူၼ်းၵႃႉၶၢႆၵူၼ်းၵိၼ်ယႃႈမႃႉၼႆႉ ပေႃးၵူၼ်းၵႃႉယႂ်ႇတႄႉ ၶဝ်ၺွပ်းဢႃႈ၊ ပေႃးၵူၼ်းၵႃႉႁၢၼ်ႉၼႆႉ ၶဝ်ၺွပ်းဢႃႈ၊ ပေႃးၵူၼ်းၵႃႉလူင်တႄႉၵေႃႈ ၶဝ်ၺွပ်းဢႃႈ။ တႄႇၵူၼ်းၵႃႉမွၵ်ႈပၢၼ်ၵၢင်ၼႆႉ ၶဝ်တေၺွပ်းဢႃႈ။ ၵူၼ်းၵိၼ်ယွႆႈၵိၼ်ယမ်ႉၼႆႉ ၶဝ်တေၺွပ်း၊ ၶဝ်တေၺွပ်းမႃးသေ ၶဝ်တေပွႆႇႁႂ်ႈၵူၼ်းၵေႃႉၼႆႉ မိူဝ်းပဵၼ်သၢႆၶိုၼ်း။ ႁႂ်ႈပေႃးလႆႈႁူႉဝႃႈ ပေႃႈလဵင်ႉၶဝ်မၼ်းပဵၼ်ၽႂ် မၼ်းၵႂႃႇဢဝ်မႃးယႃႈလႆႈတီႈၵႃႈလႂ်၊ ၵူၼ်းၵႃႉတူဝ်ယႂ်ႇမၼ်းပဵၼ်ၽႂ်ၼႆ ၶဝ်တေပွႆႇၵူၼ်းၵိၼ်ယႃႈသေ ၶိုၼ်းမိူဝ်းယူႇၼႂ်းၵူၼ်းၵႃႉယႃႈၶိုၼ်း။ တွၼ်ႈတႃႇတေလႆႈတူဝ်ယႂ်ႇမၼ်းၶႃႈၼႃႇ။ ၼႆႉၵေႃႈ မိူၼ်ၼင်ႇသိုၵ်းလွႆၶဝ်မႃးၵဝ်းၼႆႉ ၶဝ်ပွႆႇ ဢၼ်ၼႆႉ တပ်ႉသိုၵ်းၸိုင်ႈတႆးၶဝ်ပွႆႇဝႆႉၼၼ်ႉၵေႃႈ ၶဝ်လႆႈႁၼ်ထိုင်ဝႃႈ တပ်ႉသိုၵ်းၸိုင်ႈတႆးၶဝ်ၵေႃႈ ပိူၼ်ႈၼႆႉမီးလွၵ်းလၢႆးၶွင်ပိူၼ်ႈ ပဵၼ်ၵႂႃႇႁၼ်တၢင်းၽိတ်းၶဝ်ၵူၺ်းၼႃႇ။ ပေႃးတိုၵ်းတႄႉတႄႉၵေႃႈ သူၵေႃႈႁၼ်ၼႃႇ မိူဝ်ႈပူၼ်ႉမႃး မိူဝ်ႈပီၵၢႆၼၼ်ႉ ပေႃးတိုၵ်းတႄႉတႄႉၼႆႉ တူဝ်တႄႉတိုၵ်းသီႇတီႈၵူၺ်း။ ၵူၼ်းလူင်သိုၵ်းလွႆၶဝ် သမ်ႉပေႃးလႆႈၵွမ်ႈပႃးသဵင်ႁၢႆဢေႃႈ တိုၵ်းသီႇတီႈၵူၺ်း။ ၵူၼ်းလူင်ၶဝ်တၢႆသီႇၵေႃႉၶဝ် တိုၵ်းသီႇတီႈၼႆႉ ၸဝ်ႈၸႄႈဝဵင်းၶဝ်ၵေႃႈၼႃႇ ၽူႈၸတ်းၵၢၼ်ၸႄႈဝဵင်းၶဝ်လႄႈ ၸဝ်ႈၸႄႈဝဵင်းၶဝ်ၵေႃႈၼႃႇ တၢႆသီႇၵေႃႉၼႆႉ မိူဝ်ႈပီၵၢႆ တိုၵ်းၵၼ်တင်းသူၼ်ဢွႆႈ တင်းသီႇပေႃႉ ၵျွၵ်ႉမႄး တင်းၼွင်ပိင်ၼႆႉ ဝၢႆးသေၶဝ်ဢဝ်သိုၵ်းတႆးၵႂႃႇပေႃႇတႅတ်ႈယဝ်ႉၵေႃႈ ၶဝ်ၵႅပ်ႈမႃးၶိုင်သိုၵ်းတႆးၶဝ်ထႅင်ႈ တင်းၼွင်ပိင်ၼႆႉ မႃးပူတ်းၵဵတ်ႉသိုၵ်းတႆးၶဝ် တီႈတင်းၼွင်ပိင်။ သိုၵ်းတႆးၵေႃႈ လၢတ်ႈၶဝ်လီၵူၺ်းဝႃႈ ၶဝ်သမ်ႉဢဝ်ၵွင်ႈယိုဝ်းဢွၼ်တၢင်းၼေႃႈ။ ပေႃးယိုဝ်း သိုၵ်းတႆးၵေႃႈ ပတ်းၶဝ်ၵမ်းလဵဝ်ၼႃႇ။ ပေႃးပတ်းၵေႃႈ တႅၵ်ႇသီႇတီႈၼႃႇ၊ သီႇပေႃႉ ၵျွၵ်ႉမႄး ၼွင်ပိင် တႅၵ်ႇတင်းသူၼ်ဢွႆႈၼႆႉ တႅၵ်ႇသီႇတီႈၼႆႉ သိုၵ်းတႆးၶဝ်ပေႉၵူႈတီႈၶႃႈ။ သူၵေႃႈႁၼ်ၼႃႇ တၢႆမၢၵ်ႇပႃႉမၢၵ်ႇဘီႉ တၢႆပၢႆႉလူတ်ႉပၢႆႉၵႃး သင်ၼၼ်ႉ။ ၼႆႉၼႃႇ ပေႃးႁဵတ်းတႄႉတႄႉ ၶဝ်ၵေႃႈဢမ်ႇပေႉၼင်ႇၵဝ်ႇၶႃႈ။ မၢင်မဵဝ်း ပီၵႂႃႇတူၺ်းႁၼ်တၢင်းၽိတ်းၶဝ်ၵူၺ်း။ ၼမ်ႉၸႂ်ဢၶတိႁဝ်း ပီဝႆႉတေႃႇၵၼ်ႁဝ်း ႁဝ်းလူဝ်ႇဝႆႉလွင်ႈႁဵတ်ႇၽူၼ် လွင်ႈတၢင်းထတ်းသၢင်တၢင်းႁူႉသေ ႁဵတ်းၵၢၼ်ၶဝ်။ ဢမ်ႇၸႂ်ႈဝႃႈ ၸဝ်ႈမႁႃႇသီႇ ႁဵတ်းၵၢၼ်ဢမ်ႇလႆႈၶႃႈ။ မႁႃႇသီႇၼႆႉ မၼ်းလူဝ်ႇလႆႈဝႆႉ တွၼ်ႈတႃႇတေတေႃႇသူႈတင်းၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းႁၢႆႉ။ မႁႃႇသီႇၼႆႉ လူဝ်ႇလႆႈဝႆႉ တွၼ်ႈတႃႇတေယၢမ်းၽွင်းမိူဝ်ႈ တပ်ႉလႆႈဝူၺ်ႇၵၼ် ၼိူဝ်ၶဵင်ႇသုင် တပ်ႉမူၺ်းၵၼ်ၼၼ်ႉၵူၺ်းၶႃႈ။ မႁႃႇသီႇၼၼ်ႉ မႁႃႇသီႇၼၼ်ႉ မၼ်းဢမ်ႇၸႂ်ႈလီၶႃႈၼႃႇ။ ၵမ်ႈၼမ် မႁႃႇသီႇၼႆႉ မၼ်းပေႉၽူႈၶဵၼ်ၶႃႈ၊ မၼ်းတိုၵ်ႉဢဝ်ဝႃႈ မိူင်းလႂ် မၼ်းၵႆႉပေႉလုၵ်ႈပေႉမေးၶႃႈ၊ ၵႆႉလွၵ်ႇလုၵ်ႈလွၵ်ႇမေးၶႃႈ မႁႃႇသီႇၼႆႉ။ ပေႃးသူယုမ်ႇသူထတ်းတူၺ်းလႃႈ မႁႃႇသီႇၼႆႉ ၵမ်ႈၼမ်ၼမ်ၼႆႉ မၼ်းပေႉသိုၵ်း မၼ်းပေႉလုၵ်ႈပေႉမေးၵေႃႈႁိုဝ်ဝႆႉ၊ လုၵ်ႈမေးၵေႃႈၵူဝ်။ ၵွပ်ႈသင် ပေႃးမႁႃႇသီႇဢွၵ်ႇမႃးၼႆ မၼ်းၸၵ်းမိတ်ႈပၢတ်ႇၶွင် မၼ်းၵမ်ထၢၼ်ႇၾႆးမႆႈႁူႉ မၼ်းၼူဝ်လႄႈ ၵျေႃႉၵိၼ်ႁႂ်ႈၵေႃႈလႆႈ ပေႃးမႁႃႇသီႇဢွၵ်ႇမႃး။ ပေႃးမၼ်းၵေႃႈႁဵတ်းၼႆ ၼႂ်းတေႃႇသူႈ ယိုဝ်းၵၼ် တေႃႇယိုဝ်းၵၼ်ၸိုင် ၵေႃႈဝၵ်ႉမၢၵ်ႇၵွင်ႈမႃးဢူမ်တူၺ်း မၼ်းဢမ်ႇလႆႈၶႃႈလႄႈ၊ မၢၵ်ႇၵွင်ႈပိူၼ်ႈယိုဝ်းမႃး ဝၵ်ႉဢူမ်တူၺ်း မၼ်းဢမ်ႇလႆႈၶႃႈလႄႈ၊ ၶဝ်ႈတႄႉတၢႆတႄႉၶႃႈလႄႈ။ ၼႆၶႃႈၼေႃႈ။ ၵွပ်ႈၼႆ ႁဝ်းပဵၼ်ၸိူဝ်းမႁႃႇသီႇ ႁဝ်းလူဝ်ႇၸႂ်ႉသတိ သတိပိင်ႇၺႃႇ ထႆးႁွင်ႉဝႃႈ သတိပၺ်ႇၺႃႇ ၼႆၶႃႈၼေႃႈ။ မၼ်းထၢမ်ၵဵပ်းပိူၼ်ႈပႅတ်ႈယူႇတႃႇသေႇ ဢၢႆႈဝၼ်းၼၼ်ႉ ၸႂ်ႈယဝ်ႉၶႃႈ။ မၼ်းဢမ်ႇလီ ၶေႃႈၵႂၢမ်းတီႈဝႃႈ ၸိူင်ႉၼၼ်ၼေႃႈ။ မၢင်ပွၵ်ႈ ၶႃႈၵေႃႈ ၵႆႉလၢတ်ႈလၢတ်ႈၶႃႈဝႃႈ မၢင်ပွၵ်ႈ ၶႃႈလၢတ်ႈတေႃႇလၢႆၵမ်းၵေႃႈ ၶႃႈဝႃႈ မဝ်းၼႆႉ ၵူၼ်းမိူၼ်မဝ်းၼႆႉ လူဝ်ႇၵဵပ်းပႅတ်ႈၵူၺ်း ၶႃႈၵေႃႈဝႃႈ။ ၵွပ်ႈသင်လႄႈၸိုင် ပေႃးလၢတ်ႈသင်သေ မၼ်းပွင်ႇၸႂ်လႃႈၼႆ သမ်ႉမႃးၽိတ်းမႃးလႃႇ ၸွမ်းတိၵ်းတိၵ်း မိူဝ်ႈလႂ်ၵေႃႈ သမ်ႉမႃးလႃႇတိၵ်းတိၵ်း ၼႂ်းၶွမ်းမႅၼ်ႉၼေႃႈ လၢတ်ႈတႄႉတႄႉၼိူဝ်ၵေႃႈဢမ်ႇလႆႈၼႃႇ။ ၶႃႈၵေႃႈလၢတ်ႈၵႂႃႇၶႃႈ ပွၵ်ႈလႂ်ၵေႃႈ လွင်ႈမၼ်းၼႆႉ လူဝ်ႇလႆႈႁႅမ်ပႅတ်ႈၵူၺ်း ၵူၼ်းၸိူင်ႉသူၼႆႉ မၼ်းမီးၼမ်ၵေႃႈ ၵွႆးသုၵ်ႉသၵ်ႉၼမ်ၵူၺ်းၼႆ ၶႃႈၵေႃႈဝႃႈ ပွၵ်ႈလႂ်ၵေႃႈ ၵူၺ်းလွင်ႈတီႈဝႃႈၵၼ် ပွၵ်ႈလဵဝ်ၵူၺ်းသေ ဝႃႈဢမ်ႇၸႂ်ႈ။ လၢႆပွၵ်ႈလၢႆၵမ်း သင်ၼင်ႇၼႆ ပၼ်ၵေႃႈ ဢမ်ႇယွမ်းပွင်ႇၸႂ်ၵေႃႈ ၶဝ်တိုၼ်းမႃးယႃႉၵေႃႈ ယၢင်ႇၶဝ်တိုၼ်းလၢတ်ႈၸိုဝ်ႈၵေႃႈ ၶဝ်ဢမ်ႇယွမ်းပွင်ႇၸႂ်။ ၼႆႉၶဝ်တိုၼ်းမႃး ဢၼ်မႃးယႃႉၼၼ်ႉၶဝ်ၼေႃႈ။ ယဝ်ႉထႅင်ႈလွင်ႈၼိုင်ႈၼႆႉၼႆႉ ပေႃးႁဝ်းတေလၢတ်ႈလွင်ႈတီႇမူဝ်ႇၶရေႇသီႇ ႁဝ်းတွင်ႈႁူႉလွၵ်းလၢႆးတီႇမူဝ်ႇၶရေႇသီႇႁႂ်ႈလီလီ။ ပိူင်ပေႃႇလသီႇတီႇမူဝ်ႇၶရေႇသီႇၼႆႉ ပဵၼ်ၸိူင်ႉႁိုဝ်ၼႆ ႁဝ်းတေလဵပ်ႈႁဵၼ်းလီလီ။ မိူဝ်ႈလဵဝ်ၼႆႉ ၶဝ်တေလၢတ်ႈၼႄပၼ်ပႃးထႅင်ႈ လွင်ႈမိူင်းတေႃႇမိူင်းဢိတ်းၼိုင်ႈၼေႃႈ၊ ၶၢဝ်ႇၼွၵ်ႈမိူင်းဢိတ်းၼိုင်ႈ။ မိူင်းယူႇၶရဵၼ်း ယူႇၶရဵၼ်းၼႆႉၼႆႉ ယူႇၶရဵၼ်းလႄႈတင်းရတ်ႉသျႃး တိုၵ်းၵၼ်ၼႆႉၼႆႉ ၵူၼ်းတီႈပၼ်ႁႅင်းဢမေႇရိၵၢၼ်ႇ မီးတင်းၼမ်တင်းလၢႆၼႆႉ တႆးႁဝ်း ပဵၼ်ပၼ်ႁႅင်းသေ ဢဝ်ငိုၼ်းဢဝ်တွင်းၵႂႃႇၸွႆႈၵေႃႈ ဢမ်ႇၸႂ်ႈၵၼ်ၼႃႇ၊ မိူၼ်ၸိူင်ႉဝႃႈ ပဵၼ်ၸႂ်ၶဝ်ၶႃႈဝႃႈ ပဵၼ်ၸႂ်ပွတ်းတူၵ်းၶႃႈဝႃႈ။ ယဝ်ႉ ၵူၼ်းတီႈပဵၼ်ၸႂ်ပၼ်ႁႅင်းမိူင်းယူးရူပ်ႉၶဝ် EU ၶဝ် ၵေႃႈမီးတင်းၼမ်တင်းလၢႆ။ ၼေႃႈ ၵူၼ်းပၼ်ႁႅင်းဢမေႇရိၵၢၼ်ႇ ၵူၼ်းပၼ်ႁႅင်း EU မိူင်းယူးရူပ်ႉၶဝ်ၼႆႉၼႆႉၸိုင် မိူင်းဢူးရေႃးပႃႉၶဝ်ၶႃႈၼေႃႈ။ ၼႆႉၼႆၸိုင် တေဢွၼ်ၵၼ်ထၢင်ႇလဵၵ်ႉမိူင်းရတ်ႉသျႃး။ ၵူၺ်းၵႃႈ ၶဝ်လႆႈႁၼ်ထိုင်ဝႃႈ တင်ႈတႄႇပဵၼ်ပၢင်တိုၵ်းမႃး ၶႃႈတိုၼ်းႁၼ်ထိုင်ဝႃႈ ရတ်ႉသျႃးတိုၼ်းတေပႄႉ။ ပၢင်တိုၵ်းမိူင်းယူႇၶရဵၼ်းၼႆႉ တေပဵၼ်ပၢင်တိုၵ်းတီႈ ပိူၼ်ႈၸၢမ်းၵွင်ႈၵၢင်ႇသေ ၵမ်းလိုၼ်းမႃးၵေႃႈ ၵူၼ်းတီႈလႆႈၼမ်ႉမျၢတ်ႈမၼ်းၼၼ်ႉ တေဢမ်ႇၸႂ်ႈယူႇၶရဵၼ်း ၶဝ်ယၢမ်ႈလၢတ်ႈဝႆႉတႃႇသေႇၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်မႃးတႄႉၶႃႈၼႃႇ။ မိူင်းယူႇၶရဵၼ်းၼႆႉ မိူဝ်ႈလဵဝ် ဢမေႇရိၵၢၼ်ႇတင်းရတ်ႉသျႃး ဢုပ်ႇၵၼ် တေၽႄပၼ်ၵၼ်ၸိူင်ႉႁိုဝ်ၼႆၵေႃႈ ဢမေႇရိၵၢၼ်ႇၼၼ်ႉ တေၶဝ်ႈၵႂႃႇၵုမ်းၵမ် ႁူင်းၾႆးၾႃႉ လႄႈတင်း ႁႄႈဢၼ်ႁႃယၢပ်ႇ ႁႄႈတီႈပိူၼ်ႈၵႂႃႇႁဵတ်းၵတ်ႉ ၾူၼ်းၵတ်ႉ သိမ်းၵတ်ႉၼႆႉၶႃႈၼေႃႈ။ ႁႄႈတီႈပိူၼ်ႈၵႂႃႇႁဵတ်းလႆႈ ၸႂ်ႉလႆႈၼႂ်းၶိူင်ႈမိၼ်တိုၵ်း ၶိူင်ႈမိၼ်ယိုဝ်းၼၼ်ႉၶႃႈၼႃႇ။ ဢၼ်ၼႆႉၶႃႈၼေႃႈ။ ၼႆႉၵေႃႈ မိူဝ်ႈလဵဝ်ၼႆႉၼႆႉ ရတ်ႉသျႃးလႄႈတင်းယူႇၶရဵၼ်းၵေႃႈ ၶဝ်ဢုပ်ႇ ရတ်ႉသျႃးလႄႈတင်းဢမေႇရိၵၢၼ်ႇ ဢုပ်ႇၵၼ် တေၽႄၵၼ်ယဝ်ႉ မိူင်းယူႇၶရဵၼ်းၼႆႉ။ ၵွပ်ႈသင် ယူႇၶရဵၼ်းၼႆႉ မၼ်းပႄႉလႆႈဢမေႇရိၵၢၼ်ႇၼႃႇ၊ မၼ်းဢမေႇရိၵၢၼ်ႇတိုၵ်းၼႆႉ ပေႃးလႆႈၶိုင်ႈမိူင်းဢႃႈ မၼ်းမိူင်းယူႇၶရဵၼ်း။ သင်ဝႃႈ ယူႇၶရဵၼ်းၼႆႉ ဢမ်ႇၵႂႃႇႁူမ်ႈၸွမ်းမိူင်းဝၼ်းတူၵ်းၼႆၸိုင် မိူင်းၶဝ်ၼႆႉ တေလွတ်ႈလႅဝ်းၵွၼ်းၶေႃ တေယိုင်ႈယႂ်ႇ တေႃႇထိုင်ဝၼ်းမိူဝ်ႈၼႆႉ တေမီးလွင်ႈလူႉလွင်ႈသုမ်းသင်။ ၼႆႉၶႃႈ ႁဵတ်းၵေႃႉၵူၼ်းၽိတ်းၵေႃႈ ၸၢတ်ႈပၢၼ်ပိၼ်ႇလႅၵ်ႈလၢႆႈပႅတ်ႈၵမ်းလဵဝ်ၼႃႇ။ ပိူၼ်ႈဝႃႈ ႁဵတ်းၵေႃႉၵေႃႈ ႁဵတ်းၵေႃႉတူဝ်ဝႆႉၸႂ် ယႃႇႁူမ်ႈ ပိူၼ်ႈဝႃႈၼၼ်။ တႄႇဝႃႈ ယူႇၶရဵၼ်းၶဝ်ၼၼ်ႉ ႁဵတ်းၵေႃႉမိူင်းဝၼ်းတူၵ်းၵေႃႈ တေႁူမ်ႈပႃးတင်းၵၢၼ်သိုၵ်းၵၢၼ်သင် ၵူႈမဵဝ်းမဵဝ်းၼႆ ရတ်ႉသျႃးသမ်ႉ ယွမ်းႁပ်ႉလႆႈ။ ပေႃးဝႃႈတေဢဝ်သိုၵ်းမိူင်းဝၼ်းတူၵ်း မႃးယူႇဢိူမ်ႈၸပ်းႁူဝ်ႁဝ်းတႄႉ ႁဝ်းၵေႃႈ ဢမ်ႇဝႆႉၸႂ်သူ။ ၼႂ်းၶေႃႈတူၵ်းလူင်း မိူဝ်ႈယၢမ်းၽွင်းပူၼ်ႉမႃး 30 ပီ မိူင်းပၢႆပၢႆ ၶေႃႈတူၵ်းလူင်းၵႄႈၵၢင် ယူႇၶရဵၼ်း လႄႈတင်းရတ်ႉသျႃးၼၼ်ႉ မီးၶေႃႈတူၵ်းလူင်းၵွၼ်ႇဝႆႉဝႃႈ တွၼ်ႈမိူင်းယူႇၶရဵၼ်းၼႆႉ ယၢမ်ႈပဵၼ်မိူင်းႁူမ်ႈတုမ်ဝႆႉ ၼႂ်းမိူင်းရတ်ႉသျႃး မိူဝ်ႈပၢၼ်သူဝ်ႇဝဵတ်ႉၼႆႉၼေႃႈ။ ၵွပ်ႈၼၼ်ၼႃႇ ယူႇၶရဵၼ်း ယွၼ်းၽၢတ်ႇဢွၵ်ႇၼႂ်းမိူင်းသူဝ်ႇဝဵတ်ႉသေ ပူၵ်းတင်ႈမိူင်းၵွၼ်းၶေႃ။ ၵွၼ်ႇတေပူၵ်းတင်ႈမိူင်းၵွၼ်းၶေႃၼၼ်ႉ ၼႂ်းၵႄႈၵၢင် ယူႇၶရဵၼ်း လႄႈတင်းရတ်ႉသျႃးၼၼ်ႉ လႆႈမီးၶေႃႈတူၵ်းလူင်းၵၼ်ဝႃႈ ႁဝ်း ယူႇၶရဵၼ်း တေဢမ်ႇလႆႈၵႂႃႇႁူမ်ႈၵၢၼ်သိုၵ်း လႆႈသိုၵ်းလႆႈတိုၵ်းတင်းမိူင်းဝၼ်းတူၵ်း။ ၵူၺ်းၵႃႈ ႁူမ်ႈၵၼ်ၵႃႉၶၢႆ ႁူမ်ႈၵၼ်ပၢႆးမၢၵ်ႈမီး ႁူမ်ႈၵၼ်ပၢႆးပိင်ႇၺႃႇ ႁူမ်ႈၵၼ်ပၢႆးၽုၵ်ႇသွမ်ႈ ၼႆတႄႉ ဢမ်ႇပဵၼ်သင် ရတ်ႉသျႃးပၼ်လႆႈယူႇ။ ၵူၺ်းၵႃႈ ပေႃးသူႁူမ်ႈၵၼ်တင်းၵၢၼ်သိုၵ်းမိူဝ်ႈလႂ်ၼႆၸိုင် မိူင်းယူႇၶရဵၼ်းၼႆႉ ႁဝ်းတေတိုၵ်းဢဝ်ၶိုၼ်း ႁဝ်းတေသိမ်းဢဝ်ၶိုၼ်းၼႆ။ ၵွပ်ႈပိူဝ်ႈ ယူႇၶရဵၼ်း ႁၼ်ထိုင်ႁၼ်လီၸွမ်းလႄႈ လူင်းလၢႆးမိုဝ်းသေ ပဵၼ်ၶေႃႈတူၵ်းလူင်းၵၼ်ဝႆႉ။ ပေႃးထိုင်မႃး ပၢၼ်လူင်ပွင်ၸိုင်ႈၵေႃႉၼႆႉ သမ်ႉၶိုၼ်ႈမႃးပဵၼ်လူင်ပွင်ၸိုင်ႈၵေႃႉၼႆႉ သမ်ႉၶႂ်ႈၵႂႃႇႁူမ်ႈၸွမ်းမိူင်းဝၼ်းတူၵ်း ၶႂ်ႈၵႂႃႇႁူမ်ႈပႃးၵူႈမဵဝ်း ၵၢၼ်သိုၵ်းၵၢၼ်သိူဝ်ၵေႃႈ ႁူမ်ႈတင်းမိူင်းဝၼ်းတူၵ်းတင်းမူတ်းဢႃႈ။ ဝၢႆးသေၼၼ်ႉသေ တင်းရတ်ႉသျႃးၵေႃႈ ပၼ်ၾၢင်ႉဝႃႈ ယႃႇပေႁဵတ်း ႁႂ်ႈယူႇၵၢင်မၼ်း မၼ်ႈမၼ်ႈမႅၼ်ႈ မိူၼ်ၼင်ႇမိူဝ်ႈပူၼ်ႉမႃးလႄႈ မိူင်းသူၵေႃႈ တေဢမ်ႇလႆႈသုၵ်ႉသၵ်ႉၼႆ။ ၵူၺ်းၵႃႈ လူင်ပွင်ၸိုင်ႈၵေႃႉၼႆႉ သမ်ႉဝႃႈ မိူင်းႁဝ်းၼႆႉ ႁဝ်းမီးသုၼ်ႇတႄႉတႃႉတၢင်းၵူၺ်းၼႆလႄႈ ၵွပ်ႈၼၼ် မၼ်းဝႃႈၸိူင်ႉၼၼ်မႃးသေၵေႃႈ ရတ်ႉသျႃးၸင်ႇၵွႆႈၶဝ်ႈႁုပ်ႈသိမ်းပႅတ်ႈ မိူင်းမၼ်းလႆႈယူႇ မိူင်းယူႇၶရဵၼ်းပႅတ်ႈ လၢႆလၢႆဝဵင်း လၢႆလၢႆမိူင်း မိူင်းဢွၼ်ႇမိူင်းဢိတ်းၼၼ်ႉ လၢႆလၢႆဝဵင်း။ ယဝ်ႉၵေႃႈ ယူႇၶရဵၼ်းၵေႃႈ ပႆႇယွမ်းထႅင်ႈ ထၢင်ႇဝႃႈ မိူင်းဝၼ်းတူၵ်းတေၸွႆႈမၼ်း ထၢင်ႇဢမေႇရိၵၢၼ်ႇတေၸွႆႈမၼ်း။ တီႈတႄႉ ဢမေႇရိၵၢၼ်ႇၵေႃႈ ၸွႆႈၼႆႉ ၸွႆႈတွၼ်ႈတႃႇတေလႆႈၼမ်ႉမျၢတ်ႈၼမ်ႉတွၼ်း ၼႂ်းမိူင်းယူႇၶရဵၼ်းဝႆႉ ၸွႆႈတႃႇႁႂ်ႈယူႇၶရဵၼ်းဢွင်ႇပေႉ ဢမ်ႇၸႂ်ႈ၊ ၸွႆႈတႃႇႁႂ်ႈယူႇၶရဵၼ်းဢူၼ်ႈဢွၼ်ႇ ၸွႆႈတႃႇႁႂ်ႈယူႇၶရဵၼ်းၼႆႉတႅၵ်ႇယႅၵ်ႈ ၸွႆႈတႃႇႁႂ်ႈယူႇၶရဵၼ်းၼႆႉ သုၵ်ႉသၵ်ႉ ဢူၼ်ႈယုင်ႈဢူၼ်ႈၵဝ်း ဢမ်ႇမီးငိုၼ်းမီးတွင်းသင်သေ ဢမေႇရိၵၢၼ်ႇ ယိူင်းဢၢၼ်းတွၼ်ႈတႃႇတေႁုပ်ႈသိမ်းဢဝ် ၶူဝ်းၶွင်ၼႂ်းလိၼ် ၼိူဝ်ၼမ်ႉတႂ်ႈလိၼ် ၼိူဝ်လိၼ် ၼႂ်းလိၼ် တႂ်ႈလိၼ် ၸိူဝ်းၼႆႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ ယိူင်းဢၢၼ်းၶႂ်ႈလွင်ႈၸိူဝ်းၼၼ်ႉၵူၺ်း ၸင်ႇလႆႈၸွႆႈယူႇၶရဵၼ်းၶႃႈၼႃႇ။ ၵေႃႈလႄႈ ရတ်ႉသျႃးၵေႃႈ ဢဝ်တိုဝ်ႉတၢင်းၼႆႉၵေႃႈ တိုၵ်းတႄႉတိုၵ်းဝႃႈ မၢင်တႄႉမၢင်ဝႃႈ ၵေႃႈလႄႈ မိူင်းဝၼ်းတူၵ်း မိူင်းယူးရူပ်ႉၶဝ် ဢမ်ႇၼၼ်ၵေႃႈ ဢူးရေႃးပႃႉၶဝ် ဢၼ်ႁူမ်ႈၵၼ်ပဵၼ် 20 30 မိူင်း 40 မိူင်းၼႆႉ ၸွႆႈယူႇၶရဵၼ်းထူဝ်ႈၼေႃႈ တင်းၶိူင်ႈမိၼ်ၼေႃႈ တင်းၵွင်ႈၵၢင်ႇ တင်းႁႅင်းၵူၼ်း ၶဝ်ၸွႆႈယူႇၶရဵၼ်းၼႆႉ တိုၵ်းရတ်ႉသျႃးၼႆႉ တူၺ်းၼႆႉၶႃႈ။ ၵွပ်ႈၼၼ် ၶဝ်ၵေႃႈ လဵပ်ႈႁဵၼ်းတူၺ်းသေ ၶဝ်ဝႃႈ ႁဵတ်းႁိုဝ်ၵေႃႈ တိုၼ်းပႄႉရတ်ႉသျႃးလႆႈ။ ယိင်ႈၶႅၼ်းႁူႉဝႃႈ မိူင်းဝၼ်းတူၵ်းၼႆႉ ၸွႆႈထႅမ်ယူႇၶရဵၼ်းၼႆႉ ၶႂ်ႈၵူႈမိူင်းဢႃႈ၊ တင်းဢင်းၵိတ်ႉဝႃႈ တင်းရတ်ႉသျႃး တင်းဢင်းၵိတ်ႉဝႃႈ တင်းမိူင်း မိူၼ်ၼင်ႇ တင်းၾရင်ႇသဵတ်ႈၶဝ်လႄႈသင် ယိူဝ်းရမၼ်းလႄႈသင်ၼေႃႈ ၵျႃႇမၼီႇၼႆႉၶႃႈၼေႃႈ။ တႄႉမီးလၢႆလၢႆမိူင်းၶႃႈၼႃႇ ဢၼ်တီႈၸွႆႈထႅမ်ယူႇၶရဵၼ်းသေ တိုၵ်းရတ်ႉသျႃးၼႆႉ တွၼ်ႈၼၼ်ႉ ၶဝ်ပဵၼ် 30-40 မိူင်း 40-50 မိူင်းၼႆႉ ပႃးတင်းၶႅၼ်ႇၼႃႇတႃႇထႅင်ႈသေၵွၼ်ႇ။ ၸွႆႈယူႇၶရဵၼ်းတိုၵ်းရတ်ႉသျႃးမိူင်းလဵဝ်ၵူၺ်း တမ်ႈပႄႉလႆႈရတ်ႉသျႃးၼႆႉ တမ်ႈႁုပ်ႈသိမ်းလႆႈမိူင်းရတ်ႉသျႃးသေ ဝဵင်းသေတီႈၼႆႉ မွၵ်ႈၼႆႉၵေႃႈ ပေႃးဢၢၼ်ႇလႆႈဝႃႈ ယူႇၶရဵၼ်းတိုၼ်းပႄႉလႆႈ တိုၼ်းပႄႉလႆႈရတ်ႉသျႃး။ ပိူၼ်ႈမိူဝ်ႈဝႃးဝၼ်းသိုၼ်းၼႆႉ လႆႈမီးၶၢဝ်ႇဢွၵ်ႇမႃးဝႃႈ တႄႉႁႃႉ ဢမ်ႇတႄႉ ပႆႇႁူႉၵေႃႈ ဢမေႇရိၵၢၼ်ႇတင်းရတ်ႉသျႃး ဢုပ်ႇၵၼ် တေၽႄၵၼ်ၸိူင်ႉႁိုဝ် မိူင်းယူႇၶရဵၼ်းၼႆႉ မၼ်းလႅဝ်မူတ်းယဝ်ႉၶႃႈ မိူဝ်ႈလဵဝ်။ ဢမေႇရိၵၢၼ်ႇတေဢဝ်ပွတ်းလႂ် ၼႂ်းၼႃႈလိၼ်ဢမေႇရိၵၢၼ်ႇတေဢဝ်သမ်ႉ ၼႂ်းပိုၼ်ႉတီႈမၼ်းမီးၶူဝ်းၶွင် မီးၵႃႈၶၼ်သင်လၢႆလၢႆ မီးၼမ်ႉမၼ်းႁႃႉ မီးၵႅတ်ႉႁႃႉ မီးႁူင်းၾႆးၾႃႉႁႃႉၼႆႉ ဢၼ်တီႈရတ်ႉသျႃးလႆႈၵေႃႈ သမ်ႉမီးသင်လၢႆလၢႆ။ ရတ်ႉသျႃးၵေႃႈ ႁဝ်းလႆႈလူင်းတိုၼ်းလၢင်းသေ တိုၵ်းယဝ်ႉ ၵူၼ်းႁဝ်းၵေႃႈလႆႈတၢႆ ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းႁဝ်းၵေႃႈ လႆႈသုမ်းတင်းၼမ်တင်းလၢႆ ၵွပ်ႈၼၼ်လႄႈ ႁႂ်ႈပေႃးၵိုင်ႇငၢမ်ႇတၢင်းတီႈႁဝ်းသုမ်းၼႆႉ ဢမ်ႇလႆႈၼမ်ႉမျၢတ်ႈမၼ်းၵေႃႈ ယႃႇႁႂ်ႈလႆႈသုမ်းၼႃႇၼေႃႈ ရတ်ႉသျႃးၵေႃႈၼေႃႈ။ တီႈတႄႉတႄႉမၼ်းၼႆႉၵေႃႈ တီႈဢေႇသုတ်းမၼ်းၵေႃႈ လႆႈၼႃႈလိၼ်ၼႆႉၵေႃႈ တိုၼ်းမျၢတ်ႈၼႄႈၼွၼ်းဢႃႈ။ ပေႃးၼႂ်းၼႃႈလိၼ်ၼၼ်ႉသမ်ႉ မီးၶူဝ်းၶွင် မီးၵႃႈၶၼ်သင်ၼႆႉ ၵေႃႈလႆႈရတ်ႉသျႃးတင်းဢမေႇရိၵၢၼ်ႇ ဢုပ်ႇၵၼ်ၸိူင်ႉၼႆမူတ်းလႄႈၼႆႉ ၶဝ်ၽႄၵၼ်ၼႃႇ မိူင်းယူႇၶရဵၼ်းမူတ်းၼႆႉ။ ၵွပ်ႈၼႆ ပေႃးမႃးတူၺ်းမိူင်းတႆးၶႃႈၼႆႉ ႁဝ်းၶႃႈႁဵတ်းၵေႃႉဢမေႇရိၵၢၼ်ႇၸုမ်းၼိုင်ႈ ႁဵတ်းၵေႃႉၶႄႇၸုမ်းၼိုင်ႈၼႆႉ ၵမ်းလိုၼ်းမႃးၼႆႉ ႁဝ်းသွင်ၸုမ်းၼႆႉ ၵေႃႉၼိုင်ႈယူႇၽၢႆႇဢမေႇရိၵၢၼ်ႇ ၵေႃႉၼိုင်ႈယူႇၽၢႆႇၶႄႇၼႆႉ ႁဝ်းတေႁႅမ်ၵၼ်တၢႆဢႃႈ။ ပေႃးႁဝ်းႁႅမ်ၵၼ်တၢႆ ႁဝ်းဢမ်ႇမီးႁႅင်းသင်ၵေႃႈ ပိူၼ်ႈၵေႃႈတေၽႄၵၼ် မိူၼ်ၼင်ႇၼႂ်းယူႇၶရဵၼ်းၼႆႉထႅင်ႈၵူၺ်းၶႃႈၼႃႇ။ ရတ်ႉသျႃးလႄႈတင်းဢမေႇရိၵၢၼ်ႇ ၽႄၵၼ်ဢဝ်ၼႃႇ မိူင်းယူႇၶရဵၼ်း။ ႁဝ်းၼႆႉၵေႃႈ ၵမ်းလိုၼ်းမႃး ပေႃးဝႃႈႁဝ်းၶႃႈဢမ်ႇၸၢင်ႈၵုမ်းထိင်းလႆႈဝႃႈၼေႃႈ မိူင်းႁဝ်းၼႆႉၵေႃႈ ၶႄႇလႄႈတင်းဢမေႇရိၵၢၼ်ႇၵေႃႈ တေၽႄၵၼ်။ ၵူၺ်းတွၼ်ႈတႃႇၶႄႇတေပၼ်ဢမေႇရိၵၢၼ်ႇတင်းသဵင်ႈၼႆႉ မၼ်းပဵၼ်ၵႂႃႇလႆႈ ၵေႃႈဢမေႇရိၵၢၼ်ႇတိုၼ်းမႃးလႆႈၵၼ်ၼႆႉ။ ၵူၺ်းၵႃႈဝႃႈ ၶႄႇတင်းမၢၼ်ႈတေၽႄၵၼ်ၸိူင်ႉႁိုဝ်။ ပေႃးဝႃႈမၢၼ်ႈတေတိုၵ်းတႄႉတႄႉ မိူၼ်မၢၼ်ႈတင်း PDF တေမၢင်ႇၵၼ်တႄႉတႄႉၸိုင် မိူင်းႁူမ်ႈတုမ်မၢၼ်ႈၼႆႉ ၶႄႇသမ်ႉတေၽႄတင်းလႂ် တေၽႄတင်းၽႂ်။ ဢမ်ႇၼၼ် ၶႄႇတေၸၢင်ႈႁုပ်ႈသိမ်းတင်းသဵင်ႈဢႃႈ။ ဢမ်ႇၼၼ်ၵေႃႈ တေလႆႈၽႄတင်း တေလႆႈၽႄပၼ်ပႃး ရတ်ႉသျႃးၶဝ်ၽွင်ႈလႄႈ ဢိၼ်ႇတိယၽွင်ႈဢႃႈ မိူင်းႁူမ်ႈတုမ်မၢၼ်ႈၼႆႉၼႆႉ ၼႆၶႃႈ လႆႈဝူၼ်ႉၸိူင်ႉၼၼ်ၶႃႈ။ ၵွပ်ႈၼႆ ႁဝ်းတေမႃးဝူၼ်ႉၵႅပ်ႈၵႅပ်ႈ ၼႂ်းၵႄႈၵၢင်သိုၵ်းတႆးလႄႈ တင်းသိုၵ်းပလွင်ၼႆႉ မၼ်းဢမ်ႇလႆႈၶႃႈ ၼႃႈ။ ၵွပ်ႈသင်ၼႆ မိူင်းႁူမ်ႈတုမ်မၢၼ်ႈမိူဝ်ႈလဵဝ်ၼႆႉ မီးမႁႃႇဢຳၼၢတ်ႈသၢမ်ၸိုင်ႈမိူင်း မႃးလူင်းတိုၼ်းလၢင်းဝႆႉ။ ဢမ်ႇဝႃႈ ဢိၼ်ႇတိယလႄႈသင် ၶႄႇလႄႈသင် ရတ်ႉသျႃးသင် မႃးလူင်းတိုၼ်းလၢင်းဝႆႉ ၸွမ်းၽင်ႇပၢင်ႇလၢႆႇၼႆႉ လူင်းတိုၼ်းလၢင်းဝႆႉဢႃႈ။ ၵွပ်ႈၼၼ် သင်ဝႃႈမၢၼ်ႈလႆႈတိုၵ်းသိုပ်ႇပၼ် ပဵၼ်ပၢင်တိုၵ်းၵၼ်တင်း ၸုမ်းယိပ်းၵွင်ႈၵၢင်ႇ လႄႈတင်း PDF ၼႆၸိုင် မိူင်းႁူမ်ႈတုမ်မၢၼ်ႈၼႆႉ တေၵွႆဢႃႈ။ ပေႃးၵွႆ ႁဝ်းၸင်ႇတေလႆႈမိူင်းဢႃႈ။ ၶႃႈယူႇၼႆႉ ႁဝ်းၵေႃႈဢမ်ႇလႆႈမိူင်းၶႃႈ။ ၵူၼ်းမိူင်းလူင်ၶဝ် ၵူၼ်းမီးမႁႃႇ ၵူၼ်းမီးဢႃႇၼႃႇဢຳၼၢတ်ႈ ၼႂ်းၵမ်ႇၽႃႇၼႆႉ တေမႃးၽႄၵၼ်ၵူၺ်း မိူင်းႁဝ်းၼႆႉ တေမႃးၽႄၵၼ်ၵူၺ်း။ ၶႄႇတင်းရတ်ႉသျႃး တေၽႄၵၼ်ၸိူင်ႉႁိုဝ်၊ ၶႄႇတင်းၵလႃး ဢိၼ်ႇတိယ တေၽႄၵၼ်ၸိူင်ႉႁိုဝ်၊ ၵမ်းလိုၼ်းမႃး ပိူၼ်ႈတေၽႄၵၼ်ၼႂ်းမိူင်းႁဝ်း။ ၵွပ်ႈၼၼ် ႁဝ်းႁဵတ်းၵေႃႉၼႆႉ ႁဝ်းလူဝ်ႇလႆႈမေႃႁဵတ်းၵေႃႉ၊ ႁဵတ်းၵေႃႉသေ ပႆႇႁႂ်ႈမၼ်းတုမ်ႉတိူဝ်ႉ ၸိူဝ်ႉႁဝ်းၶိူဝ်းႁဝ်း ႁဝ်းလူဝ်ႇလႆႈမေႃႁဵတ်းၵေႃႉ ၼႃႈ။ ႁဝ်းပၼ်ႁႅင်းမိူင်းတူၵ်း ပၼ်ႁႅင်းၸႂ် သူၵေႃႈၽွၼ်းလီ တေမႃးၸွႆႈမိူင်းတႆးႁဝ်းလႄႈ ယႃႇပေဢဝ်လွင်ႈပိူၼ်ႈပၼ်ႁႅင်းသေ မႃးမၢင်ႇႁဝ်းၼင်ႇၵၼ်ၶိုၼ်း။ ပွတ်းႁွင်ႇၵေႃႈ ႁဵတ်းၵေႃႉၶႄႇ ႁဵတ်းၵေႃႉလႄႈ ပဵၼ်သင် ၵူၺ်းၵႃႈ ယႃႇပေဢဝ်တိုဝ်ႉတၢင်းလွင်ႈၶႄႇပၼ်ႁႅင်းသေ ဢဝ်လွင်ႈတိုဝ်ႉတၢင်းၼႆႉ မႃးမၢင်ႇႁဝ်းၼင်ႇၵၼ်ၶိုၼ်း ယႃႇပေႁဵတ်း ၼေႃႈ။ ႁဝ်းၶႃႈလူဝ်ႇလႆႈမေႃဢဝ်တိုဝ်ႉတၢင်းလီသေ မႃးပူၵ်းပွင်ၸိူဝ်ႉႁဝ်းၶိူဝ်းႁဝ်းၼၼ်ႉၼႃႇ။ ဢမ်ႇၸႂ်ႈတင်းလၢႆၵေႃႈ ႁဝ်းလူဝ်ႇဝူၼ်ႉထိုင်ၸိူဝ်ႉၸၢတ်ႈႁဝ်းပဵၼ်ထီႉၼိုင်ႈ ၼၼ်ႉၶႃႈၼႃႈ။ တင်း TNLA တႄႉ ၸွင်ႇ KIA ၶဝ်လႅပ်ႈတေၶဝ်ႈတိုၵ်းၸွမ်း SSA ၶႃႈႁႃႉ။ လွင်ႈၼႆႉတႄႉ ပေႃးဢဝ်တၢင်းႁၼ်ထိုင် တီႈႁၼ်ယူႇတႄႉၵေႃႈ တေၸၢင်ႈပဵၼ်ၵႂႃႇလႆႈၼေႃႈ။ ပေႃးႁဝ်းၶႃႈဢဝ်တၢင်းႁၼ်ထိုင် တီႈမၼ်းပဵၼ်မိူဝ်ႈလဵဝ်ၼႆႉ တေၸၢင်ႈပဵၼ်ၵႂႃႇလႆႈ။ ပေႃးဝႃႈတပ်ႉသိုၵ်းတႆး SSA ၶႃႈ ၶဝ်ႈတိုၵ်းသိုၵ်း TNLA ၼႆၸိုင် ၶႃႈယုမ်ႇယမ်ဝႃႈ မၢၼ်ႈၵေႃႈတေပႃးၸွမ်းဢႃႈ၊ KIA ၵေႃႈတေပႃးၸွမ်းဢႃႈ။ ပေႃးဝႃႈမၢၼ်ႈၵေႃႈတိုၵ်းၸွမ်း KIA ၵေႃႈတိုၵ်းၸွမ်း တႆးၵေႃႈတိုၵ်းၼႆၸိုင် ယုမ်ႇယမ်ဝႃႈ TNLA ၼႆႉၼႆၸိုင် မၼ်းတိုၼ်းယူႇဢမ်ႇလႆႈ။ တၢင်းလင်မၼ်းမီးၽႂ်ၸွႆႈၵေႃႈ မၼ်းတိုၼ်းယူႇဢမ်ႇလႆႈ။ ပေႃးဝႃႈသၢမ်ၸုမ်းၼႆႉ ႁူမ်ႈၵၼ်တိုၵ်းၼေႃႈ ႁူမ်ႈၵၼ်ပဵၼ်ဢူၺ်းလီၵၼ်ၼႆၵေႃႈ ဢမ်ႇၸႂ်ႈ။ ၵွပ်ႈမိူဝ်ႈလဵဝ်ၼႆႉၸိုင် ဢၼ်တီႈႁဵတ်းႁႂ်ႈပဵၼ်ၸိူင်ႉၼႆမႃးၼႆႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈသိုၵ်းတႆး၊ မၼ်းဢမ်ႇၸႂ်ႈယွၼ်ႉပိူဝ်ႈသိုၵ်းၶၢင်၊ မၼ်းဢမ်ႇၸႂ်ႈယွၼ်ႉပိူဝ်ႈသိုၵ်းမၢၼ်ႈ။ တီႈႁဵတ်းႁႂ်ႈပဵၼ်မႃးသၢမ်ၸုမ်းၼႆႉ ပဵၼ်ၶဵၼ်ၵၼ် မိူၼ်ၼင်ႇမၢၼ်ႈတင်းၶၢင်ၵေႃႈ ပဵၼ်ၶဵၼ်ၵၼ်၊ သိုၵ်းမၢၼ်ႈတင်းတႆးၶႃႈၵေႃႈ ပဵၼ်ၶဵၼ်ၵၼ်။ ၵူၺ်းပဵၼ်ၶဵၼ်လူၺ်ႈ ပဵၼ်ၶဵၼ်ၸိူင်ႉႁိုဝ်ၼႆ သူၵေႃႈႁူႉၵၼ်ၶႃႈၼေႃႈ။ ဢမ်ႇထၢင်ႇဢမ်ႇထိုင်ဝႃႈ တေမႃးႁူမ်ႈၵၼ်ၼႆ တိုၵ်းပႅတ်ႈသိုၵ်းလွႆလႆႈ မၼ်းတႃႇတေပဵၼ်ၵႂႃႇလႆႈၶႃႈဝႃႈ။ ၵူၺ်းၵႃႈ ဢမ်ႇပဵၼ်ၵႂႃႇလႆႈသေတႃႉၵေႃႈ သိုၵ်းလွႆသမ်ႉ ႁဵတ်းႁႂ်ႈမၼ်းပဵၼ်ၵႂႃႇ ဝၼ်းမိူဝ်ႈၼႆႉ သိုၵ်းလွႆပဵၼ်ၵူၼ်းႁဵတ်းႁႂ်ႈၶိုၼ်း တူဝ်ၶဝ်ၶိုၼ်း၊ သိုၵ်းလွႆပဵၼ်ၵူၼ်းႁဵတ်းႁႂ်ႈ သၢမ်ၸုမ်းၼႆႉ ၸၢင်ႈႁူမ်ႈၵၼ်ၼႆ တိုၵ်းၶဝ်ၸုမ်းလဵဝ်ၵေႃႈ ၼၼ်ႉပဵၼ်သိုၵ်းလွႆပဵၼ်ၵူၼ်းႁဵတ်းပဵၼ် ဢမ်ႇၸႂ်ႈပိူၼ်ႈႁဵတ်း ၼၼ်ႉၼႃႇၼႃႇ။ ၵွပ်ႈသင်လႃႇ မိူဝ်ႈလဵဝ်ၼႆႉ သိုၵ်းလွႆၶဝ်ၼႆႉ တိုၵ်းမၢၼ်ႈယူႇ၊ ၵူၺ်းၵႃႈ သမ်ႉၵႂႃႇၽိတ်းၶၢင် ၵႂႃႇလိုပ်ႈၶၢင်၊ တိုၵ်းမၢၼ်ႈယူႇ သမ်ႉၵႂႃႇလိုပ်ႈသိုၵ်းတႆး ၵႂႃႇၽိတ်းသိုၵ်းတႆးႁဝ်း။ ၵွပ်ႈၼၼ်ၼႆၸိုင် လွင်ႈၸိူဝ်းၼႆႉ ၼႆႉၶႃႈ ပိူၼ်ႈဝႃႈၼၼ်ႉ ဢီႈသင်ၵေႃႈ မၼ်းတႅပ်းတေႃး တႅပ်းၼႅပ်ႈလႆႈသေမဵဝ်း မၼ်းဢမ်ႇၼႄႉၼွၼ်းၼၼ်ႉ ထႆးၶဝ်ဝႃႈၼၼ်။ တၢင်းၼႃႈမႃး မၼ်းဢမ်ႇၼႄႉၼွၼ်းၼၼ်ႉ ဝႃႈၼၼ်။ ထႆးၶဝ်ၵႆႉလၢတ်ႈဝႃႈ ထႆးၶဝ်ၵႆႉလၢတ်ႈဝႃႈ ၵၢၼ်မိူင်းၵၢၼ်သိုၵ်းၼႆႉ မၼ်းဢမ်ႇမီးဢူၺ်းလီတႃႇသေႇ၊ မၼ်းဢမ်ႇမီးၽူႈၶဵၼ်တႃႇသေႇၼႆၼႃႇ။ ၵွပ်ႈၼၼ် ၽူႈၶဵၼ်တႃႇသေႇ ပေႃးသေတႃႉၵေႃႈ ပေႃးဝႃႈငဝ်းလၢႆးမၼ်း လူဝ်ႇလႆႈႁူမ်ႈၵၼ်ၵေႃႈ ႁူမ်ႈၵၼ်ၼႃႇ။ ပေႃးႁူမ်ႈၵၼ်ၼႆ တိုၵ်းပေႃးပေႉၵႂႃႇသမ်ႉ ႁဝ်းၼင်ႇၵၼ်ၶိုၼ်း တေလႆႈၼူတ်ႈၵၼ်ထႅင်ႈၶၼ်ၶိုၼ်းၼၼ်ႉၶႃႈၼႃႇ။ ၼႆႉပဵၼ်လွၵ်းလၢႆးၵၢၼ်သိုၵ်းၵၢၼ်မိူင်းဢေႃႈၶႃႈ။ ၸိူင်ႉမိူၼ်လွႆၼႆႉ ၸုမ်းလဵဝ်သေ ၵႂႃႇၶဵင်ႇတႃႉပိူၼ်ႈ သွင်သၢမ်ၸုမ်းၶႃႈၼႃႇ။ ၼႆႉ ပီႈၼွင်ႉၵူၼ်းမိူင်းတႆးၵေႃႈ လီလႆႈပွင်ႇၸႂ်လွင်ႈၸိူဝ်းၼႆႉ။ ၼႃႇ ၵေႃႈလႆႈ ပေႃးသင်သိုၵ်းတႆးတိုၵ်း သိုၵ်းမၢၼ်ႈၵေႃႈတိုၵ်းၼႆ သိုၵ်းတႆးသမ်ႉ ၵူၼ်းမိူင်းတႆးသမ်ႉ တေဢွၼ်ၵၼ်သႂ်ႇႁၢႆႉၵၼ်ထႅင်ႈဝႃႈ တူၺ်းလႄႈ သိုၵ်းတႆးႁဝ်းၼႆႉ ၸွႆႈမၢၼ်ႈတိုၵ်းပႅတ်ႈသိုၵ်းလွႆဢိူဝ်ႈ၊ သိုၵ်းတႆးၼႆႉ ဢမ်ႇႁၵ်ႉၸၢဝ်းၶိူဝ်း၊ သိုၵ်းတႆးၼႆႉ တိုၵ်းပႅတ်ႈၸၢဝ်းၶိူဝ်း ၼႂ်းမိူင်းတႆးတူဝ်ၵဝ်ႇၶိုၼ်းဢိူဝ်ႈၼႆ။ ၵူၼ်းတႆးၸိူဝ်းတေဢွၵ်ႇမႃးလႃႈၸိူင်ႉၼႆ။ ၵွပ်ႈၼၼ် ၵွၼ်ႇၶေႃႈၵွပ်ႈၼႆႉ ပႆႇလၢတ်ႈဢွၵ်ႇမႃးၼႆႉ ႁဝ်းၶႃႈတေလႆႈၽႅၼ်ႇဝႆႉဝႃႈ ယွၼ်ႉပိူဝ်ႈတၢင်း လွင်ႈတၢင်းသိုၵ်းသေ လႆႈတိုၵ်းၵၼ်လႃႈၼႆ။ ဢၼ်ၼႆႉ လွင်ႈယႂ်ႇလိူဝ်သေပိူၼ်ႈ လွင်ႈယႂ်ႇလိူဝ်သေပိူၼ်ႈ ယွၼ်ႉပိူဝ်ႈသင် ၵွပ်ႈပိူဝ်ႈသင် လႆႈတိုၵ်းၵၼ်ၼၼ်ႉ ၼႆႉ လွင်ႈယႂ်ႇလိူဝ်သေပိူၼ်ႈၼႃႇ။ တီႈတၢင်းႁၼ်ထိုင် သႆးမႃးၼႃႇလၢတ်ႈၼႆႉၵေႃႈ ၸၢင်ႈပဵၼ်ၵေႃႈလႆႈၶႃႈ။ သိုၵ်းၶၢင်လႄႈတင်းသိုၵ်းတႆးႁဝ်းၶႃႈ ႁူမ်ႈၵၼ်တိုၵ်းတႄႉၵေႃႈ တေဢမ်ႇၸၢင်ႈပဵၼ်ၵေႃႈလႆႈ။ ၵူၺ်းၵႃႈဝႃႈ ပေႃးသိုၵ်းတႆးႁဝ်းပိုတ်ႇၵေႃႈ တူၺ်းလၢႆးမၼ်းၼႆႉ သိုၵ်းၶၢင်ၵေႃႈတေပိုတ်ႇ ၸိူင်ႉၼၼ်ၶႃႈၼေႃႈ။ မင်္ဂလာပါ မႂ်ႇသုင် လၢတ်ႈထုၵ်ႇမႅၼ်ႈယဝ်ႉၶႃႈ ယိၼ်းၸူမ်းၶႃႈ။ สวัสดีครับตอนเช้าครับ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ ယိၼ်းၵၼ်ၼေႃႈၶႃႈ။ อยู่ข้างจีนดีกว่าพี่ชาย ใกล้บ้านเราดี ในการเชียร์ตลอด ไม่ช่วยจีนเขาหรอก เฉยๆ ใช่แล้วครับ ၸႂ်ႈယဝ်ႉၶႃႈ။ ဢၢႆႈၸေႃးၼႆႉၼေႃႈ ဢၢႆႈၸေႃးသႅင်ၸၼ် လၢတ်ႈဝႃႈ ႁဝ်းယူႇၽၢႆႇၶႄႇလီၵႂႃႇၼေႃႈ ႁဵတ်းၵေႃႉၶႄႇလီၵႂႃႇ ၵႂႃႇၶႄႇၼႆႉ ၸမ်ႁဝ်းၼႆႉၼေႃႈ။ ဢေႃႈ ၸႂ်ႈၶႃႈ ၶႃႈၵေႃႈႁၼ်ထိုင်ၸိူင်ႉၼၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၼႆႉ ႁဝ်းၼႆႉၼႆႉ ႁဝ်းဢမ်ႇၸၢင်ႈၶဵင်ႇတႃႉၽႂ် ႁဝ်းၶႃႈလူဝ်ႇလႆႈၵႂႃႇၸွမ်းတၢင်းလၢင်းၸွမ်းႁွင်ႈ မၼ်းၵူၺ်းၶႃႈၼေႃႈ။ တွၼ်ႈတႃႇၽွၼ်းလီ တႃႇၸိူဝ်ႉၶိူဝ်း ၸိူဝ်ႉၸၢတ်ႈႁဝ်းၼၼ်ႉၼႃႇၼေႃႈ။ ႁူႉယူႇ ၶႄႇၵိၼ်ၸိၵ်းပိူၼ်ႈၶႅၼ်ႇ ပဵၼ်သင် SSPP တိုၵ်ႉယူႇတႂ်ႈၶႄႇယူႇလႃႇ။ ၶေႃႈၵႂၢမ်းၶေႃႈၼႆႉတႄႉၼႆႉ ၸိုဝ်ႈပီႈၼွင်ႉဝႃႈ ႁိုဝ်ၶႃႈၼၼ်ႉ တႆးၶႃႈၼၼ်ႉ ယူႇတႂ်ႈၶႄႇၵေႃႈ ဢမ်ႇဝႃႈၶႃႈၼႃႇ ဢၢႆႈၼွင်ႉၼႃႇ။ ယႃႇဝႃႈလႄႈ ၸုမ်းလုၵ်ႉၽိုၼ်ႉၸိူင်ႉႁဝ်းလႃႈ တေႃႈၼင်ႇမိူင်းၼၼ်ႉလႄႈ ၵူၼ်းၶေႃၼႆႉ ပိူၼ်ႈတမ်ႇႁတ်းၶဵင်ႇတႃႉၶႄႇ ပိူၼ်ႈတမ်ႇႁတ်းၶဵင်ႇတႃႉၶႄႇ။ ႁဝ်းၼႆႉ ယူႇၼႂ်းၽဝလုၵ်ႉၽိုၼ်ႉသေ ႁဝ်းတေၵႂႃႇၶဵင်ႇတႃႉၶႄႇ ဝႃႈၶႄႇဢမ်ႇလီတေႃႇႁဝ်းၼႆ ပေႃးၶႄႇတဵၵ်းႁဝ်းၼႆၸိုင် ႁဝ်းဢမ်ႇၸၢင်ႈႁဵတ်းၵၢၼ်သင် တႃႇၸိူဝ်ႉၸၢတ်ႈ တႃႇၸိူဝ်ႉၶိူဝ်း မၼ်းၶႂ်ႈႁူႉ။ မိူဝ်ႈၼႆႉ ၼွင်ႉၸၢႆးယူႇတၢင်းလႂ် ယူႇၵႃႈလႂ် မိူဝ်ႈလဵဝ် ဢၼ်တီႈပီႈဢၢႆႈထၢမ်ၼၼ်ႉ ပီႈဢၢႆႈၸဝ်ႈတေမီးတၢင်းယိူင်းဢၢၼ်း ဢမ်ႇလီတေႃႇဢၢႆႈၼွင်ႉ ဢမ်ႇၸႂ်ႈ။ ပီႈဢၢႆႈၶႂ်ႈႁူႉဝႃႈ ၼွင်ႉၸၢႆးယူႇၵႃႈလႂ် ယူႇမိူင်းတႆးႁႃႉ ယူႇမိူင်းပိူၼ်ႈဝႆႉႁႃႉၼႆ။ ဢၼ်ၼႆႉၵေႃႈ ယူႇၼႂ်း တွင်ႈလၢတ်ႈမႃးဝႃႈ ယူႇႁိူၼ်းၼႆႉ လင်ၼႆႉ သွႆးၼႆႉ လၢတ်ႈမႃးၵေႃႈ တႄႉပီႈဢၢႆႈၶႂ်ႈဝႃႈ ၼွင်ႉၸၢႆးယူႇမိူင်းတႆး ယူႇမိူင်းပိူၼ်ႈ ဢၼ်ၼႆႉၵေႃႈ လွင်ႈၼွင်ႉၸၢႆးလၢတ်ႈမႃးဝႃႈ တေယူႇတႂ်ႈၶႄႇသင်ၵေႃႈၼႃႇ မၼ်းၼႆႉၵေႃႈ ယူႇတႂ်ႈၶႄႇၼႃႇ။ ၵူၺ်းလွင်ႈၵၢၼ်ပၢႆးမၢၵ်ႈမီးၼႆႉ ႁဝ်းၶႃႈလႆႈပိုင်ႈၶႄႇ ဢၢႆႈၼွင်ႉၸၢႆးၶႂ်ႈႁူႉ လွင်ႈၵၢၼ်ပၢႆးမၢၵ်ႈမီး လွင်ႈၵၢၼ်ႁႃၵိၼ်လဵင်ႉတွင်ႉၼႆႉ ႁဝ်းလႆႈပိုင်ႈၶႄႇၵမ်ႈၼမ်ဢႃႈ။ ၼႂ်းမိူင်းတႆးႁဝ်း ယႃႇဝႃႈတႄႉ ၼႂ်းမိူင်းတႆးၼႃႇ ၼႂ်းမိူင်းႁူမ်ႈတုမ်မၢၼ်ႈတင်းသဵင်ႈၼႆႉ ပိုင်ႈၶႄႇၼႆႉ ပဵၼ်မၢႆၼိုင်ႈဢႃႈ။ ၼွင်ႉၸၢႆးဝူၼ်ႉတူၺ်းလႄႈ ၶၢႆဝူဝ်း ၶၢႆၵႂၢႆး ၶၢႆၶဝ်ႈၶႄႇ ၶၢႆထူဝ်ႇႁႄႉ ၶၢႆၶဝ်ႈပိူၵ်ႇ ၶၢႆၶႂၢႆးၶူဝ်းသူၼ် ၼႂ်းမိူင်းတႆး ၶၢႆၶူဝ်းသၽႃႇဝ ၼႂ်းမိူင်းတႆးၼႆႉ ႁဝ်းၶၢႆပၼ်ၽႂ်ဝၼ်းမိူဝ်ႈၼႆႉ။ ပေႃးၶႄႇဢမ်ႇသိုဝ်ႉ ႁဝ်းတေၶၢႆပၼ်ၽႂ်။ ႁဝ်းလႆႈၶၢႆပၼ်ၶႄႇၵူႈမဵဝ်းၼႆ ဝၼ်းမိူဝ်ႈၼႆႉ။ ပေႃးဝႃႈႁဝ်းၵႂႃႇၶဵင်ႇတႃႉၶႄႇ ၶႄႇဢမ်ႇႁပ်ႉသိုဝ်ႉၶူဝ်းၶွင် တၢင်းၵႃႉတၢင်းၶၢႆႁဝ်းၼႆႉ ႁဝ်းတေၵႂႃႇၶၢႆပၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈ တေဢိုပ်းၵၼ်ၶဝ်။ ၵူၼ်းဝၢၼ်ႈၵူၼ်းမိူင်းႁဝ်း တေၵႂႃႇၶၢႆမႃး တေၵႂႃႇၶၢႆပၼ်ဢမေႇရိၵၼ်ႇၼႆႉ ၸွမ်းဢမေႇရိၵၼ်ႇၼႆႉ မႃးႁပ်ႉသိုဝ်ႉႁဝ်းၵေႃႈ ဢမ်ႇၸႂ်ႈ။ ဝၼ်းမိူဝ်ႈၼႆႉ ၼွင်ႉၸၢႆးဢမ်ႇလႆႈဝူၼ်ႉၵႂႃႇၼမ် လွင်ႈဝႃႈႁဝ်းဢမ်ႇမႅၼ်ႈၵၼ်ၼႆႉ ပႆႇၸႂ်ႈဢၼ်ၼိုင်ႈ။ ၵူၺ်းလွင်ႈၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်ၵိၼ်ယႅမ်ႉၶဝ်ၼၼ်ႉ ႁဝ်းလႆႈပိုင်ႈၶႄႇတင်းပိုၵ်းၵႂႃႇ ဝၼ်းမိူဝ်ႈၼႆႉၼႃႇ။ ဢၢႆႈၼွင်ႉၸၢႆးဝူၼ်ႉတူၺ်းလီၵၼ်ၼႃႇ။ ဢမ်ႇၸႂ်ႈဝႃႈ ႁဝ်းၵူဝ်ၶႄႇ ႁဝ်းယူႇပႃႈတႂ်ႈၶႄႇ ၶႄႇပေႉၵိၼ်ယူႇပႃႈတႂ်ႈၶႄႇ လွင်ႈၸိူဝ်းၼၼ်ႉၵူၺ်း မၼ်းဢမ်ႇၸႂ်ႈ။ မၼ်းပႃးၸွမ်းလွင်ႈႁႃၵိၼ်လဵင်ႉတွင်ႉၸွမ်းမိူဝ်ႈ ၼွင်ႉၸၢႆး တႃႇၵူၼ်းမိူင်းၸွမ်းမိူဝ်ႈၼႃႇ။ သင်ဝႃႈၶႄႇၸဝ်ႈလမ်တင်းသိုၵ်းတႆးႁဝ်းသေၵေႃႈ ၶႄႇဢိုတ်းၵဵၵ်ႉ ဢိုတ်းလၼ်ႇပႅတ်ႈၼႆ သိုၵ်းၵူၺ်းဢိုပ်းဢမ်ႇၸႂ်ႈ ၵူၼ်းမိူင်းၵေႃႈဢိုပ်းပႃး ၵၢၼ်ၵႃႉၶၢႆတူၵ်းမူတ်းဢႃႈ။ ဢၼ်ၼႆႉ ၼွင်ႉၸၢႆးဝူၼ်ႉတူၺ်းလီလႄႈၼႃႇ။ ၼႆႉမၼ်းၸႂ်ႈပဵၼ်ၸႂ်ၶႄႇသေလႄႈ ဢမ်ႇၸႂ်ႈ။ ပေႃးမိူၼ်ၼင်ႇၵၢပ်ႈပၢၼ် ၸဝ်ႈသိူဝ်ၶၢၼ်ႇၾႃႉၶဝ် ၵၢပ်ႈပၢၼ်ၸဝ်ႈသၢမ်လူင်ၾႃႉၶဝ် ၵၢပ်ႈပၢၼ် သၢမ်ပီႈၼွင်ႉၶဝ် ၸိူဝ်းၼႆႉတႄႉၵေႃႈ ႁဝ်းလႆႈႁူဝ်မႃႇပဵင်းတင်းၶႄႇ ႁဝ်းၶဵင်ႇတၵ်ႉၶႄႇလႆႈ။ ၵူၺ်းဝၼ်းမိူဝ်ႈၼႆႉ တၢင်းႁူႉလွၵ်းလၢႆးပိင်ႇၺႃႇႁဝ်းၼႆႉ ၸွင်ႇပဵင်းၶႄႇႁိုဝ်။ ယဝ်ႉတႆးႁဝ်းၶႃႈသမ်ႉႁူဝ်မႃႇ တႆးႁဝ်းၶႃႈသမ်ႉ ပိင်ႇၺႃႇၸွင်ႇပဵင်းၶႄႇႁိုဝ်။ ယဝ်ႉႁူဝ်မႃႇႁဝ်းၶႃႈသမ်ႉ ၸွင်ႇပဵင်းၶႄႇဝၼ်းမိူဝ်ႈၼႆႉ။ ယႃႇဝႃႈတႄႉပိင်ႇၺႃႇလႃႈ တူဝ်ၼင်ႇတူဝ်ႁဝ်းၵူၺ်းၵေႃႈ ၸုၵ်းၸွမ်းၶႄႇ ႁဝ်းဢမ်ႇသုင်ပဵင်းၶႄႇဝၼ်းမိူဝ်ႈၼႆႉ။ ႁဝ်းပဵၼ်ၵူၼ်းဢႅၵ်ႉဢႅၵ်ႉဝႆႉဝၼ်းမိူဝ်ႈၼႆႉ။ ၵမ်းၼႆႉ ႁဝ်းႁဵတ်းသင်သေမႃး ႁဝ်းလႆႈဝူၼ်ႉတၢင်းၼႃႈတၢင်းလင် ဢမ်ႇၸႂ်ႈဝူၼ်ႉဢဝ် လွင်ႈတီႈမႃႇၼတေႃးသ မႁႃႇသီႇသီႇ တႄႉတတ်းၼႆႉ မၼ်းဢမ်ႇလႆႈၶႃႈၼႃႇ။ တီႈလဵဝ်ၼႆႉ ၶႄႇပေႃးၵိၼ်ၸိၵ်းႁဝ်းၼမ်ယဝ်ႉ ၶွင်ၼႂ်းမိူင်းတႆး ၶဝ်ပေႃးႁုပ်ႈဢဝ်မူတ်းယဝ်ႉ ၸဝ်ႈႁဝ်း။ ၶွင်ၼႂ်းမိူင်းတႆး ၶဝ်ပေႃးႁုပ်ႈဢဝ်မူတ်းယဝ်ႉၼႆ မၼ်းဢမ်ႇၸႂ်ႈၼႂ်းမိူင်းတႆးၵူၺ်း။ ၶႄႇႁုပ်ႈၽႅဝ်ၵႂႃႇၽၢင်ပၢင်ႇလၢႆႇပုၼ်ႉၼေႃႈ။ မၼ်းဢမ်ႇၵွမ်ႉၵႂႃႇတႆးၵူၺ်းၼႆႉ ဢၢႆႈၼွင်ႉဢိူၺ်း။ ၺႃးမိူၼ်ၵၼ်မူတ်းဢႃႈ မိူဝ်ႈလဵဝ်ၼႆႉ မၼ်းႁူမ်ႈတုမ်ၼႆႉ ယႃႇဝႃႈတႄႉ ၸုမ်းလုၵ်ႉၽိုၼ်ႉၸိူင်ႉႁဝ်းၼႆႉ တေႃႈၼင်ႇမၢၼ်ႈ ပဵၼ်ၸုမ်းလူင်ပွင်ၸိုင်ႈၼႆႉ ၶႄႇတင်းမႃးႁုပ်ႈၵႂႃႇ မိူၼ်ၼင်ႇတေႃႈၵႅတ်ႉၼႆႉ ဢဝ်ၵႅတ်ႉၼႂ်းပၢင်ႇလၢႆႇပုၼ်ႉသေ သူင်ႇၵႅတ်ႉမိူဝ်းပၼ်ၼႂ်းမိူင်းၶႄႇၼႆႉ။ မွၵ်ႈၼႆႉၵေႃႈ ဢၼ်ၼွင်ႉၸၢႆးပေႃးလႆႈႁူႉဝႃႈ ၶႄႇၼႆႉ မၼ်းၸၵ်းၵိၼ်ၼႂ်းမိူင်းတႆး မၼ်းၵိၼ်တင်းသဵင်ႈဢႃႈ။ ဢမ်ႇၵွမ်ႉၵႂႃႇမိူင်းတႆး မိူင်းတႆးၵူၺ်း ၼေႃႈ။ ယွၼ်းၼမ်ႉမႃးမၼ်းၵွၵ်းၼေႃႈ။ ယွၼ်းၼမ်ႉမႃးမၼ်းၵွၵ်းၼေႃႈ။ ၼႃႇ ယႃႇဝႃႈတႄႉ မိူင်းႁူမ်ႈတုမ်မၢၼ်ႈၵူၺ်း တေႃႈၼင်ႇမိူင်းထႆးၼႆႉ မိူဝ်ႈလဵဝ် ၶႄႇၶဝ် ၵေႃႈလႆႈတူၺ်းတင်းသၢႆၵုင်းထဵပ်ႈၼႆႉ ၵေႃႈလႆႈတူၺ်းတိုၵ်းဢၼ်သုင်သုင် ၵေႃႈလႆႈတူၺ်းဢႃႈ။ ၵမ်ႈၼမ် ၸဝ်ႈၶွင်မၼ်း ပဵၼ်ႁႄႈၼႄႇ ပဵၼ်ၸႄႈၼႄႇ ၼေႃႈ ပဵၼ်ဢႃးတီၼႄႇ ဢႃးၵူမ်းၼႄႇ ဢႃးသင် ၼၼ်ႉဢႃႈလႆႈဢႃႈ တိုၵ်းယႂ်ႇတိုၵ်းသုင် ၼႂ်းမိူင်းထႆး တင်းၵုင်းထဵပ်ႈၼႆႉ ၵေႃႈလႆႈတူၺ်း တင်းသုသဝၢတ်ႇၶဝ်ၸိူဝ်းၼႆႉ တင်းၶွင်တူၺ်းၶဝ် တင်းထႅဝ်ထႅဝ်ပၵ်းတူၼမ်ႉၶဝ် တင်းၸရိူၼ်းၵုင်းၶဝ်ၼႆႉ ၵေႃႈထၢမ်တူၺ်းဝႃႈ ၵမ်ႈၼမ်ၼမ် ၸဝ်ႈၶွင်မၼ်းၼၼ်ႉ တိုၵ်းယႂ်ႇတိုၵ်းလူင်ၼၼ်ႉ ၸဝ်ႈၶွင်ပဵၼ်ၶႄႇ ၵမ်ႈၼမ်ၼၼ်ႉၼႃႇ။ ဝႃႈၼၼ်ၵူၺ်းဢမ်ႇၵႃး တေႃႇတူၺ်းၼႂ်းမိူင်းသိင်ႇၵႃႇပူဝ်ႇၶဝ်ၵေႃႈလႄႈ သိင်ႇၵႃႇပူဝ်ႇၼႆႉ ၵူၼ်းၶိူဝ်းၶႄႇ ၵေႃႈမီးသုၼ်ႇဢုပ်ႉပိူင်ႇဝၢၼ်ႈမိူင်းမိူၼ်ၵၼ်ၵႃႈၼၼ်ႉ။ လူင်ပွင်ၸိုင်ႈၶဝ်ၵေႃႈ ယင်းပဵၼ်ၶႄႇၶဝ်ၼၼ်ႉ ၼႂ်းမိူင်းသိင်ႇၵႃႇပူဝ်ႇၼၼ်ႉ။ ၼႆႉၼႃႇ ယဝ်ႉႁူဝ်မႃႇႁဝ်းပဵင်းမွၵ်ႈႁိုဝ်လႃႇ ႁဝ်းတေၵႂႃႇၶႄႉၶဵင်ႇတင်းၶႄႇမၼ်း ဢမ်ႇၶႂ်ႈယူႇပႃႈတႂ်ႈၶႄႇၼၼ်ႉ ႁဝ်းသမ်ႉၽွမ်ႉၵၼ်မွၵ်ႈႁိုဝ်ဢႃႈ။ ပေႃးႁဝ်းၽွမ်ႉၵၼ်တင်းမူတ်း ပဵၼ်ယၢင်ႇၶႃႈ ပဵင်းၶႄႇလႆႈတႄႉၵေႃႈ ႁဝ်းၵေႃႈၶဵင်ႇတႃႉၶႄႇလႆႈဢိူဝ်ႈ။ ဝၼ်းမိူဝ်ႈၼႆႉ တႆးႁဝ်းၶႃႈ မီးယူႇတင်းသိပ်းသွင်ပၼ်းၼႃး ၵဵင်းလုင်း ၵဵင်းလုင်းၶဝ် ယူႇၼၢၼ်ႇၶဝ် ၼွင်သႄၶဝ် တႆးၼႂ်းမိူင်း တႆးႁဝ်းၶႃႈ တင်းပွတ်းတွၼ်ႈၼၼ်ႉ ယဝ်ႉၵေႃႈ တႆးၶဝ်တင်းမိူင်းၵလႃး မိူင်းဢႁူမ်ႇ တႆးၶဝ်တင်းမိူင်းတႆး တႆးၶဝ် ပေႃးမၢၵ်ႇပေႃးမိူဝ်ႇသင်ဝႃႈမၼ်းၼႆႉ ႁဝ်းသမ်ႉၸွင်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆဝႃႈ။ ႁဝ်းတေဢဝ်ႁႅင်းၵၼ်တေႃႇသူႈတင်းပိူၼ်ႈ။ တေႃႈၼင်ႇတေဢဝ်မိူင်းၸိုင်ႈတႆး 65,000 ၼၵ်းပၼ်ႇမူၼ်း တႃႇႁႂ်ႈမၼ်းဢဝ်လႄႈၵွၼ်းၶေႃဝႆႉ ၶဝ်တင်း 78 ပီ ႁဝ်းသမ်ႉပႆႇႁဵတ်းပဵၼ်လႆႈ။ ႁဝ်းသမ်ႉတေၵႂႃႇႁႃၽူႈၶဵၼ်မႃးပၼ်ထႅင်ႈ ဢၼ်တီႈယႂ်ႇသေႁဝ်း ၼၵ်းသေႁဝ်း သုင်သေႁဝ်းၼၼ်ႉ ႁဝ်းသမ်ႉတေဢဝ်မိူင်းတႆးမိူဝ်ႈလႂ်လႃႇ။ ႁဝ်းဢမ်ႇတၼ်းလႆႈမိူင်းတႆး ပိူၼ်ႈၽဵဝ်ႈၶႃႈမူတ်းၵူၺ်းၶႃႈဢေႃႈ။ ပေႃးဝႃႈႁဝ်းၶႃႈၶဵင်ႇတႃႉၶႄႇၼႆဝႃႈ ၶႄႇပၼ်ႁႅင်းၸုမ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းတႆးၼႆႉ ၶုမ်ပၼ်ႁဝ်းၶႃႈၼႆတႄႉ ၵမ်ႈႁႃႈပီႈၼွင်ႉလႆႈပႃးသိူဝ်ႈမွၼ်ႁူဝ် ၽႃႈလူဝ်ႇၵႂႃႇမိူင်းထႆးၸွမ်းသူၸဝ်ႈၵူၺ်းဢႃႈ လူဝ်ႇပၢႆႈပႅတ်ႈၵူၺ်းဢႃႈ။ ဢမ်ႇၸႂ်ႈဢႃႈ။ ၵွပ်ႈၼၼ် ႁဝ်းပႆႇဝႆႉၸႂ်ဢၶတိတေႃႇၶႄႇမီးလူး လူဝ်ႇပႃးတၢင်းႁူႉၸွမ်းသေ ၼႃႈ။ ၼႆႉမႃးပၼ်တၢင်းထိုင်ၸိူင်ႉၼႆၼေႃႈ။ လွင်ႈပလွင်ဢွၵ်ႇလိၵ်ႈထၢင်ႇလိၵ်ႈ လူလၢႆၼိူဝ် SSA ႁဝ်းၶႃႈၼၼ်ႉ ယူႇတီႈၶႃႈႁဝ်း ၶႃႈႁၼ်ထိုင်တႄႉ တိုၼ်းဢမ်ႇယွမ်းႁပ်ႉလႆႈ ၶဝ်သၢင်ႈပၼ်ႁႃ ႁဝ်းသမ်ႉတေလႆႈၵႄႈလိတ်ႈၼႆႉ ဢမ်ႇၸႂ်ႈလွင်ႈမၼ်းၶႃႈယဝ်ႉ ပီႈတႆးဢွၼ်ႇ။ ထုၵ်ႇမႅၼ်ႈၶႃႈ ၶေႃႈၵႂၢမ်းၶေႃႈၼႆႉ ၶႃႈၵေႃႈၶႂ်ႈဝႃႈၶႃႈ။ ၶေႃႈၵႂၢမ်းၶေႃႈၼႆႉ ၸႂ်ႈၶႃႈ။ ၵွပ်ႈပိူဝ်ႈသင်လႄႈ ပၼ်ႁႃၼႆႉ ၶဝ်သၢင်ႈမႃးလၢႆပွၵ်ႈလၢႆၵမ်းယဝ်ႉ။ ပေႃးဝႃႈပဵၼ်ၼႂ်းၼႃႈႁိူၼ်းႁဝ်းၼႆၸိုင် လူဝ်ႇၵေႃႈလူဝ်ႇမၼ်းၼူၵ်ႇလၢတ်ႈလႆႈ လၢႆပွၵ်ႈလၢႆၵမ်းၼႆႉ ႁဝ်းၶႃႈၵေႃႈလႆႈသင်ႇသွၼ် လႆႈတၢပ်ႈပၼ်ပေႃးပၼ်ႁႅမ်ပၼ်ယူႇ မၼ်းၸင်ႇတေႁူႉၼႃႇၼေႃႈ။ ၸႂ်ႈၶႃႈ တီႈၶွမ်းမႅၼ်ႉၼၼ်ႉမႃးၵေႃႈ မႅၼ်ႈၶႃႈ။ လၢတ်ႈပၼ်ၼမ်ၼမ်။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ လွႆၶဝ်ၸႂ်ၵႅပ်ႈ ၵမ်းလိုၼ်းတပ်ႉသိုၵ်းၶဝ် တိုၼ်းႁၢႆလၢႆ။ ၼၼ်ႉၶႃႈဝႃႈ ဢၢႆႈၼွင်ႉ မၼ်းပဵၼ်ၸိူင်ႉၼႆဝႃႈ။ ၵွပ်ႈၼၼ် တီႈတပ်ႉသိုၵ်းတႆးၶႃႈ ၸႂ်ဢူၼ်ႈဢႃႈ ၸႂ်ယၢဝ်းဢႃႈ ဢမ်ႇႁဵတ်းပိူၼ်ႈၸိူင်ႉၼၼ်ၸိူင်ႉၼၼ်ၼႆႉ လွင်ႈတၢင်းမၼ်းၵေႃႈပဵၼ်ၸိူင်ႉၼႆဢႃႈ။ ပေႃးဝႃႈတပ်ႉသိုၵ်းတႆးၶႃႈ ၸႂ်ၵႅပ်ႈ ၸႂ်ၵူတ်ႉ ၸႂ်ငေႃးတေႃႇၸုမ်းၸၢဝ်းၶိူဝ်းၼႂ်းမိူင်းတႆးတူဝ်ၵဝ်ႇၶိုၼ်းၼႆၸိုင် ယဝ်ႉၸၢဝ်းၶိူဝ်းလၢႆၸၢဝ်းၶိူဝ်း ပိူၼ်ႈၼႆႉႁၼ်ထိုင်ဝႃႈ တႆးၼႆႉၸႂ်ၵႅပ်ႈၼႃႇ တႆးပဵၼ်ၼၼ်ၼႆ ပိူၼ်ႈၵေႃႈတေဢမ်ႇၶႂ်ႈမႃးၸမ်ၸႂ်တင်းႁဝ်း။ ဝၼ်းမိူဝ်ႈၼႆႉ တႆးႁဝ်းၶႃႈၵေႃႈ ဢဝ်လွင်ႈၸႂ်လီသေ ၶဝ်ႈႁႃငုပ်ႉငီႉမူၼ်ႉမႄးၵၼ်ၵႂႃႇၼႃႇလွႆး။ ၵွပ်ႈပိူဝ်ႈပဵၼ်ၵူၼ်းမိူင်းတႆးၼင်ႇၼၼ် ဢမ်ႇပူၼ်ႉၵၼ်လႆႈၼႃႇ။ တႄႇပေႃးဝႃႈဢႃႇလႃႇၼႃႇ တႄႉၵေႃႈ ပေႃးသိုၵ်းတႆးႁဝ်းႁဵတ်းမႃးသမ်ႉ မၼ်းၵေႃႈတေမီးတၢင်းၽိတ်းဝႃႈ။ ၵွပ်ႈသင်ၼႆ ႁဝ်းပၼ်ၾၢင်ႉၶဝ်ႁဵတ်း ၶဝ်ႁဵတ်းတီႈႁဝ်းမႃးလႆႈ ပေႃးလႆႈၵမ်းလႆႈ ႁဝ်းၶိုၼ်းသင်ႇသွၼ်ၶဝ်ၵူၺ်းၼႆၵေႃႈ ပိူၼ်ႈၵေႃႈဢမ်ႇၸၢင်ႈၼႄတၢင်းၽိတ်းၼိူဝ်တပ်ႉသိုၵ်းၸိုင်ႈတႆးႁဝ်း။ ဝၼ်းမိူဝ်ႈၼႆႉ တီႈသိုၵ်းလွႆၶဝ်ႁဵတ်းၵႂႃႇၼၼ်ႉၸိုင် သူၵႂႃႇတူၺ်းတင်း ၼႂ်းၶဝ်မၢၼ်ႈၶဝ် ၼႂ်းၶဝ်ၸၢဝ်းၶိူဝ်းၶဝ် ဢမ်ႇမီးၸၢဝ်းၶိူဝ်းလႂ်ႁၼ်လီၸွမ်းလွင်ႈလၢႆးႁဵတ်းၶွင်သိုၵ်းလွႆ။ တေႃႈၼင်ႇမၢၼ်ႈတႄႉ ဢမ်ႇႁၼ်လီၸွမ်းလၢႆးႁဵတ်းၶွင်သိုၵ်းလွႆ ၵွပ်ႈသင်ၼႃႇ မၢၼ်ႈၵေႃႈဝႃႈၼႃႇ လွႆႁဵတ်းၼႆႉ လၢႆးမၼ်းလူင်ယဝ်ႉၼႆၼႃႇ ၽိတ်းပိူၼ်ႈၵႂႃႇၵူႈၸုမ်းၼႆၼႃႇ ၸုမ်းလုၵ်ႉၽိုၼ်ႉၼင်ႇၵၼ်ၵေႃႈ ၵႂႃႇၽိတ်းပိူၼ်ႈၼႆၼႃႇ ပိူၼ်ႈဝႃႈၶဝ် ဝၼ်းမိူဝ်ႈၼႆႉ သင်ၶဝ်ယိုဝ်းယိုဝ်းမၢၼ်ႈမဵဝ်းလဵဝ်ၵေႃႈလႆႈ သမ်ႉၼႆႉ ႁဝ်းၸုမ်းလုၵ်ႉၽိုၼ်ႉၼင်ႇၵၼ်ၵေႃႈ ၶဝ်မႃးယိုဝ်းမႃးတဵၵ်းႁဝ်းၼႆႉၼႃႇ ၵၢၼ်မိူင်းၶဝ်ဢမ်ႇဢွင်ႇယဝ်ႉၼႆႉ ၵၢၼ်သိုၵ်းၶဝ်တေၵႂႃႇယဝ်ႉၼႆႉ ၼႆႉမၼ်းၵေႃႈၵႃႈတႆးၵူၺ်းဝႃႈၶဝ်ၼႆႉ ၸၢဝ်းၶိူဝ်းၸိူဝ်းပိူၼ်ႈလုၵ်ႉၽိုၼ်ႉၼႆႉ ၵူႈၸုမ်းၸုမ်းၼႆႉ ပိူၼ်ႈႁၼ်ဝႃႈ တီႈလွႆႁဵတ်းၼႆႉ မၼ်းၽိတ်းယဝ်ႉၶႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်။ လၢတ်ႈထုၵ်ႇတႄႉၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ မေႃဢုပ်ႇၵျႃႉၼေႃႈ ပီႈၸၢႆးၵူၼ်းၵျေႃႇ မႅၼ်ႈတႄႉတႄႉၶႃႈ။ တေႃႈၼင်ႇသိုၵ်းမၢၼ်ႈယင်းယူႇၽၢႆႇတႂ်ႈၶႄႇ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ၸၢဝ်းၶိူဝ်းဢွၼ်ႇၼင်ႇၵႃႈ တိုၵ်းၵၼ်ဢမ်ႇမီးၽွၼ်းလီ ဢမေႇရိၵၢၼ်ႇ ဢေႃႈၶႃႈ မႂ်ႇသုင်ၶႃႈ ပၼ်ႁႅင်းတပ်ႉသိုၵ်းတႆးႁဝ်းယူႇၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ တႄႇၶဝ်ပဵၼ်ၸဝ်ႈၶွင်ၶဝ် လႆႈထမ်းၶွၼ်ႇပၼ်မိူင်းထႆးလူး ၸႂ်ႈယဝ်ႉ ၶဝ်ထမ်းၶွၼ်ႇမိူင်းထႆး မႅၼ်ႈယဝ်ႉ။ ဢၢႆႈၼွင်ႉဢိူၺ်း မၼ်းပဵၼ်ၸိူင်ႉႁိုဝ်လႄႈ ဝၼ်းမိူဝ်ႈၼႆႉၼႃႇ ႁဝ်းၶႃႈၼႆႉ ၶူဝ်းၶွင်ၼႆႉ ႁဝ်းမီးၼမ် ၵူၺ်းၵူၼ်းႁဵတ်းၵၢၼ်ႁဝ်းၶႃႈ မၼ်းမီးၼၼ်ႉၶႃႈၼႃႇ။ ၵွပ်ႈၼၼ် မၢင်တီႈတီႈၵေႃႈ ပေႃးၶႃႈဢမ်ႇပၼ်ပိူၼ်ႈႁဵတ်းၵေႃႈ ႁဝ်းၵေႃႈသမ်ႉတေဢမ်ႇလႆႈၵိၼ်သင်ၼႃႇ။ ပိူၼ်ႈႁဵတ်းသေ ႁဝ်းၵေႃႈတေလႆႈၵိၼ်ၸွမ်းၶွၼ်ႇမၼ်းၵူၺ်းၶႃႈၼႃႇ။ မၼ်းမိူၼ်ႁဝ်းၶႃႈၶၢတ်ႇၵိၼ်ၼႃႇ ဝၼ်းမိူဝ်ႈၼႆႉ။ ပေႃးၶၢတ်ႇၵိၼ်ၼႆ ႁဝ်းတေၶၢတ်ႇလၢႆပီ။ ပေႃး 10 ပီ 20 ပီတၢင်းၼႃႈၼႆႉ 10 ပီၼႆႉ 20 ပီၼႆႉ ႁဝ်းၶၢတ်ႇၵိၼ်ၸိူင်ႉၼႆၶႃႈ ဝၼ်းမိူဝ်ႈၼႆႉ။ ၵေႃႈ ၵူၼ်းႁဵတ်းၵၢၼ်ႁဝ်းၶႃႈဢမ်ႇပႄႉၼႃႇ။ ၵူၼ်းႁဵတ်းၵၢၼ်ႁဝ်းဢမ်ႇပႄႉၼႆ မၢႆၵႂၢမ်းဝႃႈၸိူင်ႉႁိုဝ် ၵႂၢမ်းမိူင်းႁဝ်းၼႆႉ ပႆႇလႆႈလႄႈၵွၼ်းၶေႃ ၵူၺ်းၶေႃၶေႃၼၼ်ႉၶႃႈၼႃႇ။ ပေႃးမိူင်းႁဝ်းလႆႈလႄႈၵွၼ်းၶေႃ ၵူၺ်းၶေႃၶေႃၸိုင် ႁဝ်းၶႃႈ ၶႂ်ႈႁဵတ်းႁင်းၵူၺ်းၵေႃႈလႆႈ ပေႃးဝႃႈမီးတိုၼ်းလၢင်း မီးဢလၢင်း မီးၺၢၼ်ႇပိၺ်ႇၺႃႇ ႁဵတ်းၵိၼ်ႁင်းၵူၺ်းၵေႃႈ ႁဵတ်းႁင်းၵူၺ်းၵေႃႈလႆႈ။ တႄႇၵမ်းၼႆႉၼႃႇ ပေႃးၶႃႈမီးၺၢၼ်ႇပိၺ်ႇၺႃႇ ပေႃးဢမ်ႇမီးၼမ်ႉၵတ်ႉၼမ်ႉၶႅင် ႁဵတ်းၵိၼ်ႁင်းၵူၺ်းၵေႃႈ လႆႈၵႂႃႇဢဝ်ၵူၼ်းၼွၵ်ႈမိူင်းမႃးလူင်းတိုၼ်းလၢင်းသေ ၽႄၵၼ်ၵိၼ်ၼမ်ႉမျၢတ်ႈမၼ်းၶႃႈၼႃႇ။ ၼႆႉပဵၼ်ပိူင်သၽႃႇဝၶႃႈၼႃႇ ပဵၼ်ပိူင်သၽႃႇဝမႃးၼႆႉ မိူင်းၶုင်းၵၢင်လူင်ၼႆႉ ၼႆႉၶႃႈၼႃႇၼေႃႈ။ မၼ်းပဵၼ်ထမ်ႇမတႃႇ ဝၼ်းမိူဝ်ႈၼႆႉ သင်မိူင်းတႆးၶႃႈၼႆႉ လႄႈ ၵွၼ်းၶေႃၼႆႉ ႁဝ်းၶႃႈ ႁဝ်းယွၼ်းၵႃႈၶၢတ်ႇမၼ်း ၵႃႈၶွၼ်ႇမၼ်းၼမ်ၼမ် တီႈၶႄႇၵေႃႈလႆႈ။ ၵူၺ်းၵႃႈဝႃႈ ဢၼ်ဝႃႈတေယွၼ်းၵႃႈၶွၼ်ႇၵႃႈသင်မၼ်းၼမ်ၼမ် တီႈၶႄႇၼၼ်ႉ သူတူၺ်းဢမေႇရိၵၢၼ်ႇၶဝ်တင်းၶႄႇၶဝ်မၢင်ၵၼ်မူတ်းလႄႈ။ ၶူဝ်းၶွင်ဢၼ်ၶႄႇႁဵတ်းဢွၵ်ႇၼႆႉ သင်ဝႃႈၶၢႆၼႂ်းမိူင်းဢမေႇရိၵၢၼ်ႇ ဢမေႇရိၵၢၼ်ႇတေဢဝ်ၶွၼ်ႇမၼ်း 50% ၼႆၼၼ်ႉ ၵေႃႈလႆႈ ၶႄႇၵေႃႈဝႃႈ ၶူဝ်းၶွင်ဢမေႇရိၵၢၼ်ႇ တီႈမႃးၶၢႆမိူင်းၶႄႇၵေႃႈ ၶႄႇတေဢဝ်ၶိုၼ်ႈ ပိူဝ်ႇသဵၼ်ႇမၼ်း ၶွၼ်ႇမၼ်း 50% ၼင်ႇၵၼ်ၼႆႉ။ ယဝ်ႉၵေႃႈ ပေႃးဢုပ်ႇၵၼ်လႆႈၵေႃႈ ၶႄႇၵေႃႈတေဢမ်ႇႁပ်ႉသိုဝ်ႉၶူဝ်းၶွင်ဢမေႇရိၵၢၼ်ႇၼႆႉ ၶိူင်ႈၸႂ်ႉၶိူင်ႈတိုဝ်း ၵူႈသင်ၸိူင်ႉၼင်ႇ ၶႄႇတေဢမ်ႇသိုဝ်ႉၼႆႉ။ ပေႃးႁဵတ်းၼၼ်ၵေႃႈ ၸမ်ႉပႆႇမႃးမီးဢမေႇရိၵၢၼ်ႇတေတူၵ်းၼၼ်ႉၶႃႈၼႃႇ။ ၼႆၶႃႈ ပိူၼ်ႈတိုၵ်းၵၼ်ၼႆႉ ႁဝ်းတေတူၺ်းမွၵ်ႈၼႆႉ မၼ်းၼႆၼေႃႈ။ ၸိူင်ႉၼႆ ႁဝ်းသမ်ႉပႆႇ လွတ်ႈလႅဝ်းၵွၼ်းၶေႃသင် ႁဝ်းသမ်ႉၶႂ်ႈပၼ်ၶႄႇမႃးႁဵတ်းၵိၼ် ၸိူင်ႉၼၼ်ၸိူင်ႉၼႆ ႁဝ်းသမ်ႉတေလႆႈတၢင်းၸွႆႈထႅမ်ၵၼ်လႄႈ တေဢဝ်ငိုၼ်းၵၼ်လႄႈ ပူၵ်းပွင်တပ်ႉသိုၵ်း။ ဢၢႆႈၼွင်ႉပုၼ်ႉတူၺ်း သိုၵ်းၼိုင်ႈၵေႃႉၼႆႉ ၵႃႈႁိုဝ်ၼိုင်ႈၵေႃႉၵေႃႉၼႆႉ ၵွင်ႈၼိုင်ႈလဝ်ႈပဵၼ် 150 သႅၼ် တီႈဢေႇမၼ်း ၵွင်ႈမိူဝ်ႈလဵဝ်။ မၢၵ်ႇၵွင်ႈတီႈဢေႇသုတ်းမၼ်း ၼိုင်ႈလုၵ်ႈၼႆႉ 3000 ၶိုၼ်ႈၼိူဝ် 3500 ထိုင် 5000 မိူဝ်ႈလဵဝ် မၢၵ်ႇၵွင်ႈၼိုင်ႈလုၵ်ႈ လုၵ်ႈၼႆႉ မႅၵ်ႉမၼ်းၵေႃႈ လႆႈသိုဝ်ႉႁင်းၵူၺ်းၵေႃႈၶေႃ သၢႆၵွင်ႈလႆႈပႃး လႆႈသိုဝ်ႉႁင်းၵူၺ်းၵေႃႈၶေႃ ၼႃႇ ပႂ်ႉၵွင်ႈလႆႈသိုဝ်ႉႁင်းၵူၺ်းၵေႃႈၶေႃ ၶူဝ်းၼုင်ႈလႆႈသိုဝ်ႉႁင်းၵူၺ်းၵေႃႈၶေႃ သွၵ်ႈတိၼ်ထႅင်ႈ မႃးႁူဝ်မႃးထႅင်ႈ ယဝ်ႉ မဵၵ်ႉမႆမၼ်းထႅင်ႈ သိုၵ်းၼိုင်ႈၵေႃႉၼႆႉ သႅၼ်ပွင်းမၼ်း ဢမ်ႇတၢမ်ႇၵႂႃႇ 350 သႅၼ် ထိုင် 450 သႅၼ်ၵႃႈ သိုၵ်းၼိုင်ႈၵေႃႉၼႆႉ ဢၼ်လႆႈၸႂ်ႉတိုဝ်းၼႆႉ ဢၢႆႈၼွင်ႉတေဢွၵ်ႇငိုၼ်းၵႂႃႇမႃးပူၵ်းပွင်တပ်ႉသိုၵ်း ပႆႇၼပ်ႉပႃးဢၼ်ၵိၼ်ယမ်ႉၵွၼ်ႇၼႆႉ ၵူၼ်းၸၢႆးၼိုင်ႈၵေႃႉၼႆႉ ပေႃး 1 ပီၼႆႉ တေၵိၼ်ၶဝ်ႈသဵင်ႈဢူဝ်ႈ ၶဝ်ႈသၢၼ်ၼႆႉ တေသဵင်ႈမွၵ်ႈ တေမွၵ်ႈ 4 ထူင်ထိုင် 5 ထူင်ၼႆႉ ပေႃးၵူၼ်းၸၢႆးၼိုင်ႈၶႅၼ်းဢႃႈ ၼႆႉ ၼိုင်ႈၵေႃႉၼႆႉ 1 ပီၼႆႉ ၶဝ်ႈသၢၼ်တေသဵင်ႈမွၵ်ႈ 4-5 ထူင် 4-5 ပွတ်း ဢၼ်ၼႆႉၼႃႇ သိုၵ်းၼိုင်ႈၵေႃႉၼႆႉ ဢၼ်ၼွင်ႉဝူၼ်ႉတူၺ်း ပေႃးဝႃႈ ပႆႇမၢၵ်ႈမီးၽၢႆႇတပ်ႉသိုၵ်းၶႃႈ ဢမ်ႇၵႅင်ႇ ဢမ်ႇႁႃငိုၼ်းၶႅၼ်ႇၼႆၸိုင် တႃႇတေလဵင်ႉတပ်ႉသိုၵ်းၼႆႉ မၼ်းငၢႆႈငၢႆႈ။ သမ်ႉယဝ်ႉၵႃႈၼၼ်ႉၵူၺ်း ၵမ်းၼႆႉ သွၼ်ၵၢၼ်သိုၵ်း လႆႈလဵင်ႉမိူဝ်ႈယၢမ်းၽွင်းသွၼ်ၵၢၼ်သိုၵ်း လႆႈလဵင်ႉၶဝ်ႈတင်းတႃႇ 4 လိူၼ် လႆႈလဵင်ႉ ယဝ်ႉလဵင်ႉၼႂ်းၵူၼ်းႁူဝ်ပၢၵ်ႇႁူဝ်ႁဵင်မၼ်း တီႈၽၢႆႇသွၼ်ၵၢၼ်သိုၵ်း တေလႆႈသဵင်ႈမိူၼ်ၵၼ်။ ယဝ်ႉၵေႃႈ သွၼ်ၵၢၼ်သိုၵ်းလၢႆလၢႆၵူၺ်း မၼ်းၸဝ်ႈ တေႁဵတ်းပၼ်တီႈၵိၼ်ၶဝ် တီႈၼွၼ်းၶဝ် တီႈၶီႈၶဝ် ယဝ်ႉတေႁဵတ်းပၼ်ႁူင်းႁေႃ တွၼ်ႈတႃႇတေႁဵတ်းပၢင်ၵုမ်ပၢင်ႁူပ်ႉထူပ်းပၼ် သၽေႃးတြႃးၵၼ်ထႅင်ႈ ႁူဝ်ႁဵင်သႅၼ် ႁူဝ်ပၢၵ်ႇသႅၼ်မၼ်း ႁူဝ်မိုၼ်ႇသႅၼ်မၼ်းၼေႃႈ ပူၵ်းပွင်တပ်ႉသိုၵ်းၼႆႉ ပႆႇဝႃႈၵူႈႁွင်ႈၵၢၼ်ၵူၺ်းၼႃႇ။ ၶႅပ်းတႅၵ်ႈၼိုင်ႈၼႆႉ မၼ်းၵေႃႈ ဢၢႆႈၼွင်ႉ တေဢဝ်ငိုၼ်းၵၼ်မႃးပူၵ်းပွင်တပ်ႉသိုၵ်း တေယွၼ်းတီႈၵူၼ်းမိူင်း ၵဵပ်းၶွၼ်ႇတီႈၵူၼ်းမိူင်းၼၼ်ႉ ဢၢႆႈၼွင်ႉၶဝ်ႁဵတ်းၵၢၼ်သိုၵ်း မႃးႁၢပ်ႇၵၢၼ်သိုၵ်းတူၺ်းတူၺ်း ဢၢႆႈၼွင်ႉတေႁူႉဝႆႉ တီႈၵဵပ်းမႃးတီႈၵူၼ်းမိူင်း ၸွင်ႇမၼ်းပေႃးလဵင်ႉတပ်ႉသိုၵ်းႁႃႉ။ ဝၼ်းမိူဝ်ႈၼႆႉ ႁဝ်းလၢတ်ႈၼႄပုင်ႇတႅၵ်ႈမၼ်း ႁဝ်းၵဵပ်းၶဝ်ႈၵူၼ်းမိူင်း 1 ပီၼႆႉ ႁဝ်းဝႃႈ 1 ပီၼႆႉ 2 လင်ၼေႃႈ ၼိုင်ႈႁိူၼ်းၼႆႉ 1 ပီ 2 လင်လႄႈ ၶဝ်ႈ 2 လင်ၼႃႇ လဵင်ႉၵူၼ်းၵေႃႉၼိုင်ႈ တမ်ႇပႄႉလႆႈ တမ်ႇပေႃး သိုၵ်းၶဝ်ၵိၼ် 1 ပီၼႆႉ မၼ်းၵႃႈ 2 လင်ၼိုင်ႈ ၼိုင်ႈၵေႃႉၵေႃႉၼႆႉ ယဝ်ႉၶဝ်ႈ 2 လင်ၼၼ်ႉ တေဢွၵ်ႇမႃးပဵၼ်ငိုၼ်းၵေႃႈဢမ်ႇၸႂ်ႈ ၵႅပ်ႇတေပဵၼ်ငိုၼ်းၼႆႉ ႁႃးမၼ်းတေပဵၼ်ၶူဝ်းၼႆႉၵေႃႈဢမ်ႇၸႂ်ႈ ၵႅပ်ႇမၼ်းၵေႃႈလႆႈပႅတ်ႈ ႁႃးမၼ်းၵေႃႈလႆႈပႅတ်ႈ လႆႈၶဝ်ႈသၢၼ်ၼႆႉ မႃးၵိၼ်လဵင်ႉသိုၵ်းၵၼ် ၵႃႈၼၼ်ႉၵူၺ်း။ ပေႃးၵဵပ်းၼိုင်ႈႁိူၼ်းၼႆႉ 20,000 မႃးလႄႈ 1 ပီၼႆႉ 20,000 ၼႆႉ 20,000 ၼႆႉ ငိုၼ်းလိူၼ်သိုၵ်းၼိုင်ႈၵေႃႉၵေႃႉၵေႃႈ 1 လိူၼ်ၼႆႉ 44,000 မၼ်းမူတ်းၼႆႉ ငိုၼ်းလိူၼ်သိုၵ်းလိူၼ်ၼိုင်ႈ ဝႃႈတေဢမ်ႇလႆႈ ၵဵပ်းၼိုင်ႈႁိူၼ်း 20,000 ၼႆႉ တင်းပီၼႆႉလႆႈ 20,000။ ယဝ်ႉတေပၼ်ငိုၼ်းလိူၼ်သိုၵ်း ၸွင်ႇပေႃးပၼ် ၵေႃႉလဵဝ်ၵေႃႈ တေဢမ်ႇပေႃးပၼ်။ ငိုၼ်းလိူၼ်သိုၵ်းၼိုင်ႈၵေႃႉ မိူဝ်ႈလဵဝ် 44,000 ဢၢႆႈၼွင်ႉဝူၼ်ႉတူၺ်းလႄႈ ငိုၼ်းလိူၼ်သိုၵ်းမိူဝ်ႈလဵဝ် ၼိုင်ႈၵေႃႉ 44,000။ မၢၵ်ႇၵွင်ႈၼႆႉ ၼိုင်ႈၵေႃႉလႆႈပႃး 250 မၢၵ်ႇၵွင်ႈၼႆႉ သိုၵ်းၼိုင်ႈၵေႃႉၼႆႉ ၵွင်ႈၼိုင်ႈလဝ်ႈၼႆႉ လဝ်ႈၼႆႉ 150 သႅၼ် ၼႆႉၵေႃႈ ၶႃႈဢၼ်ပေႃးမၼ်းၼႆႉ ၵွင်ႈမိူဝ်ႈလဵဝ်ၼႆႉ ၵူၺ်းမၼ်းၵႃႈ 150 သႅၼ်ၼႆႉ ၵွင်ႈလဝ်ႈၼိုင်ႈ 150 သႅၼ် မၢၵ်ႇၵွင်ႈသမ်ႉ ၼိုင်ႈလုၵ်ႈၼႆႉ ႁဝ်းဝႃႈ ၼိုင်ႈလုၵ်ႈၼႆႉ 3,500 လႄႈ ပေႃး 10 ၵေႃႈ 35,000 ပေႃး 100 ၵေႃႈ 350,000 ပေႃး 200 ၵေႃႈ 700,000 မႃးၼႂ်း 1,050,000 ၼႃႇ မၢၵ်ႇၵွင်ႈၼိုင်ႈၵေႃႉ 1,050,000 ၼႆႉ မႃးၶူဝ်း မႃးၵွင်ႈထႅင်ႈ 150 တူဝ်ၵႂႃႇသွင် တူဝ် 160 ပၢႆဢေႃႈ။ မႃးၼႂ်းၶူဝ်းသိုၵ်းၼိုင်ႈၸုမ်ႇၸုမ်ႇၼႆႉ 100,000 သွင်ၸုမ်ႇၵေႃႈ 200,000 ဢႃႈ ၶူဝ်းသိုၵ်း။ ယဝ်ႉသွၵ်ႈတိၼ် မိူဝ်ႈၼိုင်ႈၵူႈၼႆႉ 35,000 တီႈဢေႇသုတ်းမၼ်း 3 လိူၼ်ၼိုင်ႈပွၵ်ႈလႆႈထုတ်ႇပၼ် 3 လိူၼ်ၼိုင်ႈပွၵ်ႈလႆႈထုတ်ႇပၼ် သွၵ်ႈတိၼ်။ ဢၼ်ၼႆႉၵေႃႈၼႃႇ ယဝ်ႉပၢႆႉၵွင်ႈထႅင်ႈ ၶေႃပၢႆႉၵွင်ႈ ၵဝ်ၶႃႈႁူႉ ပၢႆႉၵွင်ႈၼႆႉ တီႈဢေႇသုတ်းမၼ်း မၼ်းတဵမ်ၵႂႃႇ 40,000 50,000 100,000 ပၢႆႉၵွင်ႈၼႆႉ ပၢႆႉၵွင်ႈတီႈပိူၼ်ႈသႂ်ႇမႅၵ်ႉမၼ်းၼႆႉ ယဝ်ႉမႃးႁူဝ်ၼိုင်ႈလုၵ်ႈၵေႃႈ မၼ်းတဵမ်ၵႂႃႇ 20,000 30,000။ ယဝ်ႉသိုၵ်းဢၼ်မဵၵ်ႉမႆမၼ်းၵေႃႈ တေလႆႈသႂ်ႇပလွၵ်ႉမၼ်းၼႆႉ ၼိုင်ႈႁၢင်ႈမၼ်း ၼိုင်ႈမဵၵ်ႉမႆၵေႃႈႁိုဝ်။ မိူၼ်ၶႃႈယၢမ်ႈယိပ်းၶူဝ်ဝႃႈ ၼႂ်းမိူင်းထႆးၼႆႉ ၵႃႈဝႆႉဝႃႈ ယၢမ်ႈယိပ်းၶူဝ် ဢဝ်ၸၢၵ်ႈတႆႇ ဢဝ်လူင်း ႁၢင်ႈလူဝ်ႇၵူဝ်ႇၶွင်တီႈသိူဝ်ႈၼႆႉ ႁႂ်ႈတိတ်းၼႂ်းသိူဝ်ႈၸိူဝ်းၼႆႉ ၵႃႈဢေႃႈ။ ၼႆႉ သိုၵ်းၼိုင်ႈၵေႃႉၼႆႉ မၼ်းငၢႆႈငၢႆႈ ၸရိတ်ႈသိုၵ်းၼႆႉ သူၶႂ်ႈႁူႉ။ ၼႆႉ သူၵူၺ်းၵေႃႈ ၼႆႉ သိုၵ်းတႆးႁဝ်း ၶုတ်းထၢၼ်ႇႁိၼ်ၵၼ်ၼၼ်ႉ တတ်းမႆႉၶၢႆၵၼ်ၼၼ်ႉ ၵဵပ်းၶွၼ်ႇၵူၼ်းမိူင်း ၸိူင်ႉၼၼ်ၼႃႇ မၼ်းပေႃးလဵင်ႉသိုၵ်းၶႃႈ။ ပေႃးမွၵ်ႈၵဵပ်းတီႈၵူၼ်းမိူင်း ပေႃးလဵင်ႉသိုၵ်းသေၶႃႈ။ ဢၼ်ၼၼ်ႉၶိုဝ်း ယဝ်ႉပေႃးလူင်းပၢင်သွၼ်ၼၼ်ႉ တေႁဵတ်းပၢင်ပွႆး လူင်းပၢင်သွၼ်ပၼ်ၶဝ်ထႅင်ႈ။ သိုဝ်ႉပီႇယႃႇမႃးၼိုင်ႈၽႃႇၵေႃႈႁိုဝ် လဵင်ႉၶဝ် လဵင်ႉၵူၼ်းသိုၵ်းၶဝ်။ ၵေႃႈပေႃးၶဝ်လူင်းဢွၵ်ႇ လူင်းၼႂ်းတပ်ႉ လူင်းၼႂ်းပိုၼ်ႉတီႈ လူင်းပၵ်း လူင်းတူဝ်ထူပ်းၼၼ်ႉၸိုင် ၽႃႈႁူမ်ႇၶူဝ်းၼွၼ်း ထူင်ပိုဝ်ႉၶဝ်ထႅင်ႈ သွၵ်ႈတိၼ်ယဝ်ႉ ၶႅပ်းတိၼ်ထႅင်ႈ။ ၼႆႉ သိုၵ်းၼိုင်ႈၵေႃႉၼႆႉ ၸရိတ်ႈမၼ်း ဢၢႆႈၼွင်ႉထၢင်ႇငၢႆႈငၢႆႈ။ ယွၼ်ႉၼႆ သိုၵ်းသမ်ႉမီးဢိူဝ်ႈ ႁူဝ်ပၢၵ်ႇမၼ်း ဢမ်ႇၸႂ်ႈမီးပဵၼ်ႁူဝ်မိုၼ်ႇမၼ်း ဢၢႆႈၼွင်ႉဝူၼ်ႉတူၺ်းလူး။ ၼိုင်ႈၵေႃႉၼႆႉ ႁဝ်းဝႃႈ တႄႇသုတ်း ၼိုင်ႈၵေႃႉၼႆႉ ႁဝ်းဝႃႈ သဵင်ႈမွၵ်ႈ 350 သႅၼ်ၼႆႉ ၼိုင်ႈၵေႃႉၼႆႉ သိုၵ်းၼိုင်ႈၵေႃႉၼႆႉ ပေႃး 10 ၵေႃႉၵေႃႈ 3,500 သႅၼ်၊ ပေႃး 100 ၵေႃႈ 35,000 သႅၼ်။ ပေႃး 1000 ၵေႃႉ ၵေႃႈႁိုဝ်ၼၼ်ႉ ၼေႃႈ၊ ပေႃး 10 ၵေႃႉၼႆ 350,000,000 သႅၼ်ၼေႃႈ။ ပေႃး 100 ၵေႃႉ ၵႂႃႇပဵၼ် 35,000,000 ၼေႃႈ 100 ၵေႃႉ။ ပေႃးသိုၵ်း 1000 ၵေႃႈ ၵႂႃႇသႅၼ် ပေႃးမၼ်း 300,000 ပၢႆယဝ်ႉ။ ၼႆႉ တေႃႇ 1 လိူၼ်ၵေႃႈၼႆႉ တေႃႇၼိုင်ႈၵေႃႉဝႆႉၵေႃႈလႆႈ တႄႉပႆႇၼပ်ႉဝႃႈ ငိုၼ်းလိူၼ်ႁႅင်း ငိုၼ်းလိူၼ်ႁႅင်း။ ၼႆႉ ၸရိတ်ႉသိုၵ်းၼႆႉ ဢၢႆႈၼွင်ႉၶဝ် လူဝ်ႇလႆႈႁဵၼ်းလီလီ ၵႂႃႇသႄႉၼႂ်းသိုၵ်းတီႈၼၼ်ႈ မၼ်းလၢႆ မၼ်းလၢႆလႃႈလႃႈ ဢၢႆႈၼွင်ႉဢိူၺ်း။ သႄႉၼႂ်းသိုၵ်းတီႈမၼ်းလၢႆ တူဝ်တၢင်ႇၶဝ်ၼႆႉ မၼ်းလႆႈယူႇလီၵိၼ်လီၵႂႃႇၼႆႉ ၵေႃႈယူႇၼႂ်းထိူၼ်ႇမၢင်တီႈတီႈၼႆႉ လႆႈၵိၼ်ယွတ်ႈမႆႉယွတ်ႈတွၵ်ႇႁေ ၵဝ်ၶႃႈလူင်းၵႂႃႇလႄႇပိုၼ်ႉတီႈၼႆႉ မၢင်တီႈတီႈ ႁဵတ်းၵိၼ်ၽၵ်းသင်လႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၼႆႉ ၶႃႈၵေႃႈလႄႇၶဝ်ၼႆႉ ၵႂႃႇတူၺ်းမေႃႈၶဝ် သမ်ႉပေႃးလမ်ၽိုတ်ႉၽိုတ်ႉ ပေႃးတူၺ်းၼႂ်းမေႃႈ မီးသင်လႃႇ မီးၽၵ်းသူမ်ႈပူဢွင်ႇဝႃႈ ယွတ်ႈမၢၵ်ႇၶွၼ်ဢွင်ႇဝႃႈ မၢင်တီႈၵေႃႈ တူၺ်းၼႂ်းမေႃႈၶဝ် ပေႃးဝႃႈၶဝ်ယၢမ်းၼေႃႇ ၼေႃႇဢွၵ်ႇမႃး ၼေႃႇဝုၼ်ႇၾႆး ၶဝ်ယၢမ်းၸိူင်ႉၼႆၵႂႃႇၼႆႉ ၼႂ်းမေႃႈၶဝ်ၼၼ်ႉ မီးယွတ်ႈၽၵ်းၶႅပ်ႈဝႃႈ ယွတ်ႈၽၵ်းၶိူဝ်းၸိူၵ်ႈဝႃႈ ယွတ်ႈၽၵ်းမၼ်းဝႃႈ ယဝ်ႉၵေႃႈ ဝႂ်ၽၵ်းပိင်ႈဝႃႈ တူမ်ႈၵိၼ်ၵႅင်ၵိၼ်ၼၼ်ႉ ၼႂ်းမေႃႈၽၵ်းၵေႃႉသိုၵ်းၵေႃႉၼေႃႈ ဢၼ်တီႈတၢႆ တၢႆတင်းႁဝ်းတင်းသဵင်ႈၼႆႉ ႁပ်ႉၵၼ်ပုၼ်ႈတႃႇ ၸိူဝ်ႉၶိူဝ်းတင်းသဵင်ႈၼႆႉ ၶဝ်လႆႈၵိၼ်ၸိူင်ႉႁိုဝ် ၼႆႉၼႄႇ ၵူၼ်းသိုၵ်းၼိုင်ႈၵေႃႉ တုၵ်ႉၶ တူဝ်ၼင်ႇမွၵ်ႈၼႆႉၵွၼ်ႇ တုၵ်ႉၶထူၼ်ႈၼႃႇ ၶႂ်ႈႁူႉ ၼွင်ႉၸၢႆးၶႂ်ႈႁူႉ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉ ပေႃးပဵၼ်တႃႇဝိၼ်ႇၼိုင်ႈမႃးၵေႃႈ တိၼ်ပုတ်းမိုဝ်းပုတ်းမႃးသမ်ႉ ဢမ်ႇမီးငိုၼ်း ဢမ်ႇမႃးၶမ်ႈဢၼ်တၢင်းလင်။ တႄႉပေႃးၼႆ တုၵ်ႉၶိတႃႉ မိူဝ်ႈယူႇႁိူၼ်းၶိုၼ်းၼႆႉ ႁႃၵိၼ်ၵေႃႈဢမ်ႇလႆႈ သိုၵ်းၵေႃႈသမ်ႉ ဢမ်ႇပေႃးတူၺ်းဢႃႈၶႃႈၼႆႉ မၢင်ၵေႃႉၵေႃႉၼႆႉ သိုၵ်းၵေႃႈဢမ်ႇတူၺ်းၶဝ်ၶိုၼ်း။ ၼႆႉ မၼ်းငၢႆႈငၢႆႈ ႁၢပ်ႇၵၼ်သိုၵ်းၼႆႉ ၼွင်ႉဢိူၺ်း ၸရိတ်ႉၵေႃႈၼမ်ၼႃႇ ၼႃႇ။ ၸဝ်ႈၶွင်ပဵၼ်ၶႄႇလၢႆလၢႆၶႃႈ တိုၵ်းယႂ်ႇတိုၵ်းလူင် ၼႂ်းမိူင်း ၼႂ်းၵုင်းထဵပ်ႈၶႃႈ။ ၼၼ်ႉၼေႃႈၶႃႈ ၸဝ်ႈတႄႉၼႆႉ ၶဝ်တႄႉၵေႃႈ ယၢမ်ႈလႆႈမီးလွင်ႈတူဝ်ထူပ်းမႃးၼေႃႈ။ ၶဝ်ၵေႃႈမႃးသလၢင်းၼႄပၼ် ပီႈၼွင်ႉၵူၼ်းမိူင်းႁဝ်းၼႃႇၶႃႈၼႃႇ။ ပေႃးၶဝ်မႃးတိုၵ်းၵေႃႈ တိုၵ်းၶိုၼ်းၵႃႈ မီးသိုၵ်းဝႆႉႁဵတ်းသင် မၢင်ပွၵ်ႈၼႆႉ ႁႃႉ သိုၵ်းလွႆပႄႉၵိၼ် သိုၵ်းတႆးႁဝ်း ၸဵပ်းၸႂ်ၼႃႇမေႃႈ။ ပေႃးၸဵပ်းၸႂ်လူလႄႈ မႃးၸွႆႈၵၼ်ၶႃႈ။ မႃးၸွႆႈၼႆႉ ၵႂႃႇတိုၵ်းပိူၼ်ႈၵမ်းလဵဝ် ဢမ်ႇၸႂ်ႈ၊ မႃးၸွႆႈပဵၼ်ႁႅင်းသိုၵ်းတႆးႁဝ်းၶႃႈလႄႈ။ ဢၢႆႈၼွင်ႉၸွင်ႇယၢမ်ႈလဵၼ်ႈမူၼ်ႈ ယၢမ်ႈလဵၼ်ႈမီဢႃႈ။ မိူဝ်ႈႁဝ်းၵေႃႉလဵၵ်ႉ ႁဝ်းဢၢပ်ႇၼမ်ႉၼႆႉ မိူဝ်ႈႁဝ်းၵေႃႉလဵၵ်ႉ ႁဝ်းဢၢပ်ႇၼမ်ႉၼႆႉ ႁဝ်းၵေႃႉလဵၵ်ႉ ႁဝ်းၵေႃႈဢၢပ်ႇၼမ်ႉႁႂ်ႈႁဝ်း တေႃႇမီလိုပ်ႈလမ်းၵၼ်ၼၼ်ႉ။ မိူဝ်ႈပေႃးၵေႃႈတိူဝ်ႉၺႃးမႃး မိူဝ်ႈပဵၼ်မီ မိူဝ်ႈလဵဝ်လႆႈလမ်းႁဝ်း မိူဝ်ႈလမ်းလႄႈ ၵေႃႉလႂ်ၵေႃႉၼၼ်ႉ လႆႈပဵၼ်မီတႅၼ်းတၢင်ႇမိူဝ်းၼၼ်ႉ။ ပိူၼ်ႈႁဵတ်းၵႅင်ႈယွၵ်ႇတၢင်းၼႆႉ ၵူၺ်းပိူၼ်ႈသမ်ႉမႃးၽုတ်းတၢင်းၼႆႉ ပေႃးလမ်ၵၼ်လႆႈပုပ်ႉၼႆ ႁဵတ်းၵႅင်ႈဝဵၼ်ႇၼႃႈၵႂႃႇတၢင်းၼႆႉ ၵူၺ်းလမ်ၼႆႉ ဝဵၼ်ႇၼႃႈတၢင်းၼႆႉ ၵူၺ်းပေႃးၵမ်းဢွၵ်ႇမႃးသမ်ႉ ဢွၵ်ႇတၢင်းၼႃႈ ဢွၵ်ႇတၢင်းလင်ၼႆၵေႃႈမီး။ လွင်ႈၵၢၼ်သိုၵ်းၵၢၼ်မိူင်းၵေႃႈ မၼ်းၵေႃႈငၢႆႈ မိူၼ်ၼင်ႇလွၼ်ႉလဵၼ်ႈမီၵၼ်ၼႆႉ ဢၢႆႈၼွင်ႉၶႂ်ႈႁူႉ။ မိူၼ်ၼင်ႇၵူၼ်းလဵၼ်ႈမၢၵ်ႇလုင်းၼႆႉဝႃႈ မၢင်ၵေႃႉမၼ်းၼႆႉ ဢဝ်တေပိတ်းသူင်ႇၵႂႃႇတၢင်းပုၼ်ႉ ၵူၺ်းတိၼ်မၼ်းၼႆႉ ဢဝ်တေၵႂႃႇတၢင်းပုၼ်ႉ ၵူၺ်းမၢၵ်ႇလုင်းထႅင်ႈၵႂႃႇပုၼ်ႉ မၢၵ်ႇလုင်းၵႂႃႇတၢင်းထႅင်ႈတၢင်းၼိုင်ႈၵေႃႈ မၼ်းၵေႃႈမႅၼ်ႈလႄႈတိၼ်မၼ်းသေ ၼႆႉၼႃႇ ပေႃးဝႃႈလွၵ်းလၢႆးလိင်ႉလႅၼ်ႇလွၵ်ႇတၢင်းၵၢၼ်သိုၵ်းလႄႈၵၢၼ်မိူင်း မၢင်မဵဝ်းပိူၼ်ႈမႃးၽိတ်းႁဝ်းသေ ႁဝ်းတေၵႂႃႇတိုၵ်းပႅတ်ႈၵမ်းလဵဝ်ဢမ်ႇလႆႈ။ ပေႃးတိုၵ်းၵႂႃႇလႆႈသမ်ႉ ဢၼ်ၵူၼ်းတေမႃးၵိၼ်တၢင်းလင်ႁဝ်းမီးၽႂ် မၼ်းပဵၼ်ၸိူင်ႉၼႆၼေႃႈ ဢမ်ႇၸႂ်ႈဝႃႈ သိုၵ်းလွႆမႃးမၢင်ႁဝ်းလႄႈ ႁဝ်းတေၵိုင်ႉၵၢင်ႉတူပ်ႇသႂ်ႇသိုၵ်းလွႆၵမ်းလဵဝ်ဢမ်ႇလႆႈ။ ၵေႃႈသိုၵ်းတႆးႁဝ်း SSA ၼႆႉ ယူႇၼႂ်းၵႄႈၵၢင်ပိူၼ်ႈၵူႈမူႇၵူႈၸုမ်း ပိူၼ်ႈႁၢင်ႈလွၵ်း ၸွႆႈၵၼ်ႁၢင်ႈလွၵ်းသႂ်ႇႁဝ်းဢႃႈ။ ႁဝ်းဢမ်ႇတိုၵ်းၼႆႉ ႁဝ်းသုမ်းဢႃႈ၊ ႁဝ်းတိုၵ်းၼႆႉ ႁဝ်တေသုမ်းဢႃႈ၊ ပေႃးႁဝ်းတိုၵ်း ႁဝ်တေပႄႉ၊ ပေႃးႁဝ်းဢမ်ႇတိုၵ်းၼႆႉ ႁဝ်တေသုမ်းဢႃႈၼႆ။ မၼ်းလၢႆးမၼ်းၼမ်ၼႃႇ ဢၢႆႈၼွင်ႉ မၼ်းၸႂ်ႈလွၵ်းလၢႆးတၢင်းလဵၼ်ႈ။ ပေႃးၽိတ်းပိူင်ၼႆ မၼ်းပႃးၵၼ်ၵႂႃႇတင်းသဵင်ႈဢႃႈ၊ မၼ်းပႃးၵၼ်လူႉတင်းသဵင်ႈ ဢၢႆႈၼွင်ႉ။ ၼႆႉ ဢၢႆႈၼွင်ႉ လဵပ်ႈႁဵတ်းၼင်ႇဢိတ်းၼိုင်ႈၼႃႇ။ ပီႈၵေႃႈမႃးသင်ႇၼႃႇ ပီႈၵေႃႈၶတ်းၸႂ်လၢတ်ႈပၼ်မွၵ်ႈၼႆႉဝႃႈ ဢမ်ႇလူဝ်ႇၵူဝ်ၶဝ် ဢၢႆႈၼေႃႇသူမ်ႈၼႆႉ။ ဢေႃႈၶႃႈ ၶူဝ်းၶွင်ၼႂ်းမိူင်းတႆးၼၼ်ႉ ပေႃးၶႄႇဢမ်ႇသိုဝ်ႉ ဢမ်ႇမီးၽႂ်သိုဝ်ႉႁဝ်းယဝ်ႉ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဝႃႈလူဝ်ႇသႅၼ်းတူၺ်း မႃးသူႇၸီႇၸႃႉတႃႉလႄႈ တႆးႁဝ်းၼႆႉ မၼ်းတေၺႃးၶေႃႈၶၢမ်ႇၵိၼ်ဝႆႉၶႃႈ တူၺ်းၼႆႉၼႃႇ။ တႆးႁဝ်းၼႆႉ ပဵၼ်ၸိူင်ႉၼၼ်ဝႆႉ။ တွၼ်ႈတႃႇတႆးတေၽွမ်ႉၵၼ်ၼႆႉ မၼ်းငၢႆႈငၢႆႈ မၼ်းငၢႆႈငၢႆႈ။ တႆးႁဝ်းၼႆႉ သင်ဝႃႈၽွမ်ႉၵၼ်တီႈမိူင်းတႆးၼႆႉၼႆႉ တႆးၼႆႉ တေၸၢင်ႈယိင်ႈယႂ်ႇၶိုၼ်ႈမႃးဝႆးပေၸႂ်ဢႃႈ၊ တေၸၢင်ႈယိင်ႈယႂ်ႇမႃးဝႆးတႄႉတႄႉ တႆးၼႆႉ။ ၵွပ်ႈၼၼ် ႁဝ်းလူဝ်ႇလႆႈၶတ်းၸႂ် ႁႂ်ႈႁဝ်းပေႃးလႆႈမီးတီႈၸုၵ်းမၼ်ႈတင်ႈတူဝ်မိူင်းၼၼ်ႉလႄႈ ၵွၼ်းၶေႃလႆႈ မိူင်းႁဝ်းၶႃႈ တီႈမီးယူႇ 65,000 လၵ်းပၼ်မူၼ်းၼႆႉ ပႆႇၼပ်ႉပႃးပီႈၼွင်ႉတႆးလႅင်ႁဝ်းၼႃႇၼေႃႈ။ ပီႈၼွင်ႉတႆးၵႃႈတင်းပွတ်းႁူဝ်ၵဵဝ်ႇ ပႆႇၼပ်ႉပႃး ၼႂ်း 65,000 လၵ်းပၼ်မူၼ်းၼႆႉၵူၺ်း။ သင်ႁဝ်းၶႃႈ ပူၵ်းတင်ႈလႆႈတီႈၼႆႈၼႆၸိုင် ၵႃႈပဵၼ်တႆးတင်းသဵင်ႈၼႆႉ တေၸၢင်ႈမီးတီႈၸႂ်ယႂ်ႇ ၶဝ်တေၸၢင်ႈႁတ်းႁၢၼ်ၶိုၼ်ႈမႃး။ ၵွပ်ႈၼႆ ပိူၼ်ႈၵေႃႈဢမ်ႇၶႂ်ႈပၼ်ႁဝ်းယိင်ႈယႂ်ႇ ပိူၼ်ႈတဵၵ်းႁဝ်းဝႆႉၶႃႈၼႃႇ။ ၵွပ်ႈၼၼ် ၸင်ႇဝႃႈႁဝ်းၼႆႉ လွင်ႈၶဵင်ႇတႃႉမၼ်းၼႆႉ မၼ်းမိူၼ်ပိူၼ်ႈ ၵူၼ်းတီႈ ပိူၼ်ႈတီႈဢၼ်ဢမ်ႇၶႂ်ႈႁဝ်းလုၵ်ႉၶိုၼ်ႈမႃးၼႆႉ မၼ်းၸင်ႇဝႃႈမီးမၢၼ်ႈၵေႃႈ မၼ်းမီးၼမ်ၼႃႇ ပိူၼ်ႈၵူဝ်တႆးလုၵ်ႉလႆႈၼႆႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတႆးၼႆႉ မၼ်းယူႇ ၸွတ်ႇယူႇၸႄႈတင်းသဵင်ႈ မိူင်းထႆးၵေႃႈမီး မိူင်းလၢဝ်းၵေႃႈမီး မိူင်းၵမ်ႇပေႃးၶျႃးၵေႃႈမီး ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မီးၵူႈတီႈဢႃႈ။ ယဝ်ႉမိူင်းၵလႃးၵေႃႈမီး ၼႂ်းမိူင်းၶႄႇၵေႃႈမီး ပဵၼ်ၼမ်ႁူႉၵိူဝ် မီးပဵၼ်ၼမ်လူးသေ တႆးၼႂ်းမိူင်းတႆးထႅင်ႈၵွၼ်ႇ တႆးၼႂ်းမိူင်းၶႄႇ။ ၼႆႉ ၸင်ႇပိူၼ်ႈၵူဝ်တႆးၼႆႉ ပူၵ်းတင်ႈၸုၵ်းမၼ်ႈ ၵူဝ်တႆးၼႆႉမီးတီႈၸုၵ်း ၵူဝ်တႆးၼႆႉမီးတီႈပူၵ်းတင်ႈတူဝ်လႆႈ ပိူၼ်ႈၵူဝ်။ ပေႃးတႆးမိူင်းတႆးႁဝ်း 65,000 လၵ်းပၼ်မူၼ်းၼႆႉ ၸုၵ်းတင်ႈတူဝ်လႆႈမိူဝ်ႈလႂ်ၸိုင် တႆးၸိူဝ်းၼႆႉတေမီးတီႈၸႂ်ယႂ်ႇ တႆးၸိူဝ်းၼႆႉတေႁူဝ်ၶႅင်ၶိုၼ်ႈမႃး။ တႆးၸိူဝ်းယူႇၸွမ်းၵူႈတီႈတႄႉ တေႁူဝ်ၶႅင်ၶိုၼ်ႈမႃး။ ၵွပ်ႈပိူဝ်ႈၸႂ်ယႂ်ႇဝႃႈ မိူင်းတႆးႁဝ်းမီး ႁဝ်းမီးလူင်ပွင်ၸိုင်ႈ ႁဝ်းမီးတပ်ႉသိုၵ်းၵႅၼ်ႇၶႅင် တႆးတေမီးတီႈၸႂ်ယႂ်ႇ။ တႆးႁဝ်းသမ်ႉ ပေႃးမီးတီႈၸႂ်ယႂ်ႇသမ်ႉ ပေႃးၽွမ်ႉၵၼ်သမ်ႉ ၽွမ်ႉတႄႉၽွမ်ႉဝႃႈ မၼ်းမိူၼ်ပိူၼ်ႈၼႆႉ တႆးႁဝ်းသမ်ႉ။ ၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ်ၸွႆႈၵၼ်မၼ်းမိူၼ်ၼႆ ႁႂ်ႈပေႃးဝႃႈ မိူင်းတႆးသမ်ႉ ပေႃး လႆႈလွတ်ႈလႅဝ်းၵွၼ်းၶေႃၼၼ်ႉ ၶဝ်ႈတၢင်းၼႂ်းၸူဝ်ႈႁဝ်းၼႆႉ ႁႂ်ႈပေႃးႁႂ်ႈပဵၼ်မႃးလႆႈၼၼ်ႉ ႁဝ်းလူဝ်ႇလႆႈၶတ်းၸႂ်ၼႃႇ။ သိုၵ်းလွႆၼႆႉ ၶဝ်ဢဝ်ဝၼ်းပိူၼ်ႈဝႆႉၼမ်တႄႉယဝ်ႉ ပိူၼ်ႈၵေႃႈဢမ်ႇၶႂ်ႈႁဵတ်းတီႈၶဝ် လွႆၶဝ်ၼႆႉ ပေႃးပိူၼ်ႈဢမ်ႇႁဵတ်းတီႈၶဝ်ထၢင်ႇ ပိူၼ်ႈၵူဝ်ၶဝ်ၸႂ်ႈယဝ်ႉၶႃႈ။ ဢိူဝ်ႈ ၶဝ်ဢဝ်ဝၼ်းမိူဝ်းပိူၼ်ႈဝႆႉၼမ်ၼႆယဝ်ႉ လွႆၼႆႉ။ ပေႃးပိူၼ်ႈတွပ်ႇဝၼ်းမိူဝ်းၵၼ်မိူဝ်ႈလဵဝ်တႄႉၵေႃႈ ၶဝ်ၵေႃႈတေလဵင်ႉၶဝ်ႈပဵၼ်ပႄႉၶႃႈၼႃႇ။ ၸလိပ်ႈသိုၵ်းသဵင်ႈၼမ်တၼ်းၼၼ်ႉ သင်မီးၵူၼ်းၶႂ်ႈႁဵတ်းသိုၵ်းမႂ်ႇမႃးၼႆ ၸွင်ႇတေလႅပ်ႈမီးၵွင်ႈတႃႇယိပ်းၶႃႈႁိုဝ်။ မီးယူႇၶႃႈ လွင်ႈၵွင်ႈၼႆႉ ပဵၼ်မႆႈၸႂ်ၶႃႈၼႃႇ လွင်ႈၵွင်ႈၼႆႉ ပဵၼ်မႆႈၸႂ် လွင်ႈၵွင်ႈ လွင်ႈၶိူင်ႈၸဝ်ႈတိုဝ်းၼႆႉ ပဵၼ်မႆႈၸႂ်။ ၵူၺ်းၵႃႈဝႃႈ သင်ဝႃႈ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း ႁၼ်လီၵမ်ႉထႅမ်ၼႆၵေႃႈ ႁဝ်းၶႃႈ ဢဝ်ပၢႆးမၢၵ်ႈမီးႁဝ်း ငိုၼ်းတွင်းႁဝ်း မႃးၵမ်ႉထႅမ်ပၼ်ထႅင်ႈၼိုင်ႈ ၶႅၼ်းၶႅမ်ႉၶႃႈၼေႃႈ တေၶႅၼ်းတေတိူဝ်းလိူဝ်မႃးထႅင်ႈ။ ပေႃးဝႃႈ ၵမ်ႉထႅမ်ၵေႃႈ လူဝ်ႇၵမ်ႉထႅမ်တီႈမုၵ်ႉၸုမ်းၵမ်းလဵဝ်ၼႃႇၼေႃႈ ၵေႃႈၵမ်ႉထႅမ်တီႈငဝ်ႈၸိုင်ႈၵေႃႈ တီႈငဝ်ႈငုၼ်း တပ်ႉသိုၵ်းၸိုင်ႈတႆးႁဝ်းသေ ၵေႃႈဢၢပ်ႈပၼ်တီႈၵႃႈၼၼ်ႉၼႆၵေႃႈ မၼ်းတေၼႄႉၼွၼ်းၵႂႃႇ တႅပ်းတေႃးၵႂႃႇၼၼ်ႉၶႃႈၼေႃႈ။ ပေႃးၶႂ်ႈၵမ်ႉထႅမ်တပ်ႉသိုၵ်းၸိုင်ႈတႆးႁဝ်းၼၼ်ႉၶႃႈၼႃႇ။ ပေႃးႁႂ်ႈတဵမ်ထူၼ်ႈၵူႈမဵဝ်းၼႆႉ မၼ်းပႆႇတဵမ်ထူၼ်ႈၵူႈမဵဝ်းၶႃႈ ၵေႃႈႁဝ်းယူႇၼႂ်းၽွင်းလုၵ်ႉၽိုၼ်ႉၼႃႇၼေႃႈ။ ပေႃးဢမ်ႇမီးသိုၵ်းဝႃႉယူႇၽၢႆႇလင် ဝၢၼ်ႈႁႆးတႄႉ လွႆၶဝ်ဢမ်ႇၵူဝ် ၶဝ်ယိုဝ်းပႅတ်ႈမူတ်းယဝ်ႉ။ ၶေႃႈၵႂၢမ်းတီႈထၢင်ႇလဵၵ်ႉၵၼ်ၼႆႉၼႆႉ ၶႃႈၶႂ်ႈၼွင်ႉၸၢႆးၵဝ် ၵိုတ်းယင်ႉပၼ်ဢိတ်းၼိုင်ႈၼေႃႈ။ မီးသိုၵ်းဝႃႉ မီးသိုၵ်းဝႃႉၼၼ်ႉၼႆႉ ၼၼ်ႉလႄႈ ၶႃႈဝႆႉပဵၼ်ထႅင်ႈၵႃႈတၢၼ်ႇၼိုင်ႈၼႃႇ။ ဝႃႉလႄႈ တင်းတႆးလႄႈ တင်းၼႃႈမႃး တေလီၵၼ်ၼႃႇ တေၸႃႉၵၼ်ၼႃႇ ၶဝ်ၶႃႈဢမ်ႇႁူႉ။ တႄႇၸွမ်းၼင်ႇတီႈၶဝ်ၶႃႈႁူႉမႃး လဵပ်ႈႁဵၼ်းမႃး ပိုၼ်းၵႄႈၵၢင်ဝႃႉလႄႈ တင်းတႆးၼႆႉ ႁဝ်းတိုၼ်းႁဵတ်းၵေႃႉၵၼ်မႃး ပဵၼ်ပီႈပဵၼ်ၼွင်ႉၵၼ်မႃး တင်ႈတႄႇပၢၼ်ၸဝ်ႈၽၢဝ်ႇၶဝ်ပုၼ်ႉဢေႃႈၶႃႈ။ ၸႃႉႁူမ်ႈၶီလီႁူမ်ႈၸမ် ႁူမ်ႈၵၼ်မႃးတႃႇသေႇၶႃႈၼေႃႈ။ ဝႃႉတူၵ်းၵိၼ်းၵေႃႈ တႆးၸွႆႈ၊ တႆးတူၵ်းၵိၼ်းၵေႃႈ ဝႃႉၸွႆႈမႃး ၸိူင်ႉၼႆမႃးတႃႇသေႇၶႃႈၼႃႇ။ ၼႆႉၵေႃႈ လႆႈဝႃႈ ဢဝ်ၵုင်ႇဢဝ်မုၼ်တီႈပီႈၼွင်ႉဝႃႉၶွင်ၵူၺ်းၵေႃႈၼႃႇ။ ၵေႃႈၼႂ်းပီႈၼွင်ႉဝႃႉၵေႃႈ တႆးၶႃႈၵေႃႈ လႆႈဝႃႈ ၶိုင်ႈတေႃႇၶိုင်ႈ တင်းပီႈၼွင်ႉဝႃႉတႆးၵေႃႈ ၼမ်ၼႃႇၼႃႇ။ ၵူၺ်းၵႃႈ ပီႈဢဝ်လွင်ႈၼႆႉသေ ပဵၼ်လွင်ႈထၢင်ႇလဵၵ်ႉၵၼ်ၼေႃႈ၊ ပဵၼ်လွင်ႈတီႈဝႃႈ ယိၼ်းၸူမ်းၵၼ်ၼႃႇၶႃႈၼေႃႈ။ ဢမ်ႇမီးသိုၵ်းဝႃႉသေ လွႆတေတိုၵ်းသိမ်းပႅတ်ႈ ဝၢၼ်ႈႁႆးၼၼ်ႉၼႃႇၸိုင် ပႆႇထၢင်ႇလႃးလႃးၶႃႈၼႃႇ။ သိုၵ်းတႆးႁဝ်းၶႃႈ SSA ၼႆႉၼႆၸိုင် တိုၵ်းမႃးၵူႈၸုမ်းၸုမ်းယဝ်ႉၵေႃႈ ဝႃႈလႆႈၶႃႈၼႃႇ။ မၢၼ်ႈဢဝ်ႁႅင်းသိုၵ်းပဵၼ် 3000 ပၢႆပၢႆ လေႃႇတိုၵ်း မိူဝ်ႈယၢမ်းၼင်ႇၼၼ် သိုၵ်းတႆးမီးဢဵၼ်ႁႅင်းသိုၵ်း ၵႄႈမွၵ်ႈ 1000 2000 ၵူၺ်း။ မၢၼ်ႈပႆႇဢဝ်ၶိူင်ႈမိၼ် ၵဝ်ႈလမ်း 10 လမ်းသေ မႃးလေႃႇတိုၵ်းတီႈဝၢၼ်ႈႁႆးတႄႉတႄႉဝႃႈ ၶဝ်တင်းပဵၼ် 2 လိူၼ် တမ်ႇၽဵဝ်ႈသိမ်းလႆႈၼႃႇ။ ၵွပ်ႈၼၼ် ပႆႇထၢင်ႇလဵၵ်ႉသိုၵ်းတႆးႁဝ်းလႃးလႃးၼႃႇ။ မွၵ်ႈၸုမ်းလုၵ်ႉၽိုၼ်ႉၼင်ႇၵၼ်ၼႆႉ တေၽဵဝ်ႈၵၼ်ၼၼ်ႉၼႆႉ ပႆႇထၢင်ႇလႃး တွၼ်ႈလူင်ပွင်ၸိုင်ႈ ၽဵဝ်ႈတမ်ႇလႆႈၼေႃႈ။ ၼႆႉၶႂ်ႈပၼ်တၢင်းထိုင်ၸိူင်ႉၼႆၼႃႇ။ ၵူၺ်းၵႃႈ ပေႃးလႆႈမူႇလႆႈၸုမ်း တေႁူမ်ႈၵၼ်ၽဵဝ်ႈတႄႉၵေႃႈ တေၸၢင်ႈပဵၼ်လႆႈ။ တႄႇပေႃးၸုမ်းတေႃႇၸုမ်းမၢင်ၵၼ်ၼႆႉ မၼ်းမီးဝၼ်းတေပဵၼ်ၵေႃႈလႆႈၶႃႈ၊ မၼ်းၽဵဝ်ႈၵၼ်လႆႈၶႃႈၼႃႇ။ ပႆႇထၢင်ႇလဵၵ်ႉတႆးႁဝ်းၼေႃႈ၊ ႁဝ်းပဵၼ်တႆးၵူၼ်းၵေႃႈ ပႆႇထၢင်ႇလဵၵ်ႉသိုၵ်းတႆးၼႃႇ ၽဵဝ်ႈၼႃႇ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ၶဝ်ႈလႆႈသူတ်းၵေႃႈ ႁိုင်ယဝ်ႉၶႃႈၼေႃႈ၊ လႆႈ 1 ၸူဝ်ႈမူင်းတဵမ်တဵမ်ၼႆၵေႃႈ ၶဝ်တေယွၼ်းၵိုတ်းလိုဝ်ႈထႃႈၵၼ်လႆႈသေၵွၼ်ႇၶႃႈ။ ပီႈၼွင်ႉၸွင်ႇၶိုၼ်းမႃးတူၵ်းလူင်းတၵ်ႉၵၼ်ထႅင်ႈ မႃးထူပ်းၺႃးၼႆၶႃႈၼႃႇ။ ႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးတွင်းၵၼ်ၶႃႈၼေႃႈ။ လၢတ်ႈသင်ၵေႃႈ ႁႂ်ႈငိူင်ႉပႆပၼ်လွင်ႈတႅၵ်ႇယႅၵ်ႈဢိတ်းၼိုင်ႈၶႃႈၼေႃႈ။ ႁဝ်းၵေႃႈၸွႆႈၵၼ်တိုၵ်းသူၼ်း လွင်ႈၽွမ်ႉႁူမ်ႈ ႁဝ်းလူဝ်ႇႁၵ်ႉၵၼ် လူဝ်ႇပႅင်းၵၼ် လူဝ်ႇႁွမ်ႁႅင်းၵၼ်ၼႆ ဝၼ်းပီၼႆႉ ဝၼ်းမႃးၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။